ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 2 လိူၼ် 3 ပီ 2025၊ လိူၼ်တႆး လိူၼ် 4 ၶိုၼ်ႈမႃးဝႃႈလႆႈယူႇ 4 ၶမ်ႈ။ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ၵေႃႈပဵၼ်ၶမ်ႈၶိုၼ်းဝၼ်းထူၼ်ႈသွင် တီႈႁဝ်းလႆႈမႃးပိုတ်ႇ ပၢင်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉပႃႇ ထမ်ႈပွင်ႇ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူယၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃယၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၶိုဝ်းႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်ၵိူတ်ႇ လႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ။ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မီးဢၼ်လႂ်ၽွင်ႈလႃႇဢေႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ ဢမ်ႇၶႂ်ႈပွင်ၼႆၵေႃႈပွင်ယူႇ ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ တီႈတႄႉမၼ်းၼႆႉ ၶႂ်ႈႁဝ်းႁၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ ဢၼ်လႂ်တီႈဢၼ်ႁဝ်းဢမ်ႇဢုပ်ႉပိူင်ႇလႆႈ ဢၼ်လႂ်တီႈႁဝ်းဢမ်ႇၵႂႃႇၸီႉသင်ႇမၼ်းလႆႈ ၼၼ်ႉမၼ်းဢမ်ႇၸႂ်ႈၶွင်ႁဝ်းတႄႉ မၼ်းပဵၼ်ဢၼတ်ႉတ။ သွင်မႃးၼႆႉ ယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်းၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ ဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ ၸႂ်ၼႆႉ ႁဝ်းဢမ်ႇထိင်းလႆႈယူႇသေတႃႉၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်းတီႈၸႂ်ပဵၼ်။ မိူဝ်ႈလဵဝ်မၼ်းတိုၵ်ႉဝူၼ်ႉသင်ယူႇ၊ မၼ်းဝူၼ်ႉလွင်ႈသင်၊ မၼ်းပိဝ်လွင်ႈသင်၊ မၼ်းၵႂႃႇလွင်ႈသင် ၸႂ်ၼႆႉ မၼ်းဝူၼ်ႉၵႂႃႇတၢင်းလင်ၼႆ တၢင်းလင်ၼႆႉ ၸွင်ႇတေဢဝ်ၶိုၼ်းလႆႈ၊ တေပွၵ်ႈႁိုဝ်ၶိုၼ်းမိူၼ်သေတႃႉ ဝႃႈၼႆ မၼ်းဢမ်ႇမီးလႆႈယဝ်ႉၼႆ မၼ်းပူၼ်ႉသုတ်းသဵင်ႈၵႂႃႇယဝ်ႉၵေႃႈ မိူၼ်ၵူၼ်းတၢႆၵႂႃႇၼင်ႇၵဝ်ႇ။ မိူၼ်ၼင်ႇၶွင်ဢဵတ်ႇသဵတ်ႇ ၶွင်ဝူၺ်ႇၶွၼ်ႁၢင်ႈ ၶွင်ၸႃႉ တီႈဢၼ်ႁဝ်းထွၵ်ႇလူင်းယဝ်ႉၵေႃႈ ႁဝ်းဢမ်ႇပွၵ်ႈတႃႇတေဢဝ်ၶိုၼ်းမႃးလႆႈ။ တၢင်းလင်ၵေႃႈ မိူၼ်ၼၼ်ၼင်ႇၵဝ်ႇ။ တၢင်းၼႃႈ တီႈဢၼ်ယင်းဢမ်ႇပႆႇထိုင်တိူဝ်ႉၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း ၼိူဝ်ပုင်ႈမိူဝ်ႈႁိုဝ်းမႃးၼႆ တေပဵၼ်ႁိုဝ် ႁဝ်းဢမ်ႇႁူႉဢမ်ႇလၢမ်းလႆႈ။ ၵွပ်ႈပိူဝ်ႈၼၼ် တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းၵူၺ်းၼင်ႇၵဝ်ႇ၊ မိုၼ်းတႃမႃးႁၢႆမူတ်း ဢမ်ႇမီးသင်တႄႉ။ ဢၼ်ႁဝ်းၼင်ႈလပ်းတႃႁႃယူႇ ဢၼ်လႂ်ၵေႃႈ သမ်ႉဝႃႈဢမ်ႇႁၼ်၊ မၢင်ပွၵ်ႈႁၼ်ယူႇၵေႃႈ သမ်ႉဢမ်ႇဝူၼ်ႉ၊ မိူၼ်ၵူၼ်းတႃမွတ်ႇ။ ၼႆႉၵေႃႈ ႁၼ်တၼ်းၸွမ်းၸႂ်ပဵၼ်ၼႆ။ ၵႃႈၼႂ်းၸႂ်ၼႆႉ မၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼႆ ယွၼ်ႉပိူဝ်ႈသင်လႄႈ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ်၊ ယွၼ်ႉပိူဝ်ႈသင်လႄႈ ပေႃးဢမ်ႇထိင်းလႆႈ၊ ယွၼ်ႉပိူဝ်ႈသင်လႄႈ ဢမ်ႇၸၢင်ႈၵႂႃႇၸီႉသင်ႇမၼ်းလႆႈ၊ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼၼ်ႉ မၼ်းၸင်ႇတေဝႃႈ ပဵၼ်ဢၼတ်ႉတ ပွင်ႇဝႃႈ ဢမ်ႇဢုပ်ႉပိူင်ႇလႆႈ ဢမ်ႇၸၢင်ႈၵႂႃႇၸီႉသင်ႇလႆႈ ဢမ်ႇၵႂႃႇပင်းၶပ်ႉလႆႈ ဢမ်ႇၵႂႃႇၽွင်းငမ်းၼိူဝ်မၼ်းလႆႈတႄႉ ၸင်ႇတေဝႃႈ မၼ်းပဵၼ်ဢၼတ်ႉတ။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ သမ်ႉၵူဝ် သုၶၼႆႉသမ်ႉၸူမ်း ဢုပဵၵ်ႉၶႃၼႆႉသမ်ႉၶၢၼ်ႉ။ ဢၼ်ၼမ်ႉထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵိုတ်းၵေႃႈယဝ်ႉ ယႃႇပေၵူဝ်မၼ်း၊ မၼ်းဢမ်ႇၸႂ်ႈတေယူႇလႆႈယၢဝ်းၶၢဝ်းႁိုင်။ သုၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၵိုင်ႉၵၢင်ႉသူမ်းတိူဝ်ႉ၊ ၼႆၵေႃႈ မၼ်းယူႇၸွမ်းၶၢဝ်းႁိုင်ၼင်ႇၵဝ်ႇ။ ဢုပဵၵ်ႉၶႃပေႃႇမႃးၼႆၵေႃႈ ယႃႇပေၵိုင်ႉၵၢင်ႉၶၢၼ်ႉတိူဝ်ႉ၊ ၼၼ်ႉၵေႃႈ မၼ်းယူႇၸွမ်းႁဝ်း ၶၢဝ်းယၢမ်းႁိုင်ၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ ၼႆႉ ၼင်ႇႁိုဝ်လႄႈ ႁဝ်းပေႃးတေပွႆႇၽႃႈဝၢင်းပႅတ်ႈ တီႈဢၼ်မၼ်းတိတ်းၸပ်းၵပ်းႁဝ်းမႃး ပီယၢဝ်းၶၢဝ်းႁိုင် လွင်ႈတူဝ်လွင်ႈၸႂ် လွင်ႈဝေႇတၼႃႇ ဢၼ်ႁဝ်းသွၵ်ႈႁႃ ၵွပ်ႈပိူဝ်ႈၶႂ်ႈပျေႃႇတူဝ်ပျေႃႇၸႂ် ၵွပ်ႈပိူဝ်ႈၶႂ်ႈသၵ်ႉသႃႇတူဝ်သၵ်ႉသႃႇၸႂ် ၵွပ်ႈပိူဝ်ႈၶႂ်ႈပဵင်းဢူၵ်းပဵင်းၸႂ် ၵူၺ်းၵႃႈ ႁႃၸိူဝ်းၵေႃႈလႆႈၼႆ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ ၵႃႈၵႃႈတေလႆႈပွႆႇလႆႈၽႃႈပႅတ်ႈသဵင်ႈသဵင်ႈ ဢမ်ႇဢဝ်ၸွမ်းၵႂႃႇလႆႈ။ သေလွင်ႈတၢင်းလီ တီႈဢၼ်ႁဝ်းလႆႈႁဵတ်းဝႆႉ လႄႈ လွင်ႈတၢင်းဢၼ်ဢမ်ႇလီ တီႈဢၼ်ႁဝ်းလႆႈႁဵတ်းဝႆႉၵေႃႈ ႁဝ်းတေလႆႈၶၢမ်ႇ၊ လွင်ႈတၢင်းလီ တီႈႁဵတ်းဝႆႉၼႆၵေႃႈ တေလႆႈၸၢမ်း။ လႄႈၵေႃႈ ပိူဝ်ႈၼၼ် ႁဝ်းမႃးႁဵတ်းၵၢၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ၊ မၼ်းပဵၼ်ၵၢၼ်ဢၼ်ထိုင်ၸိၵ်းထိုင်ၸွမ်၊ မၼ်းပဵၼ်တႃႇတေပိုတ်ႇၽၵ်းတူၼိပ်ႉပၢၼ်ႇ တႃႇတေပိၵ်ႉဢပႄႇသီႇၽုမ်ႇမိလႆႈ။ ပေႃးႁဝ်းၶႂ်ႈပူၼ်ႉတုၵ်ႉၶလႆႈတႄႉၼႆၵေႃႈ ႁဝ်းလူဝ်ႇၶတ်းၸႂ် တႃႇတေပိၵ်ႉဢပႄႇသီႇၽုမ်ႇမိ တႃႇတေပိုတ်ႇၽၵ်းတူၼိပ်ႉပၢၼ်ႇ။ ဢၼ်ၼႆႉ ႁဝ်းတေလႆႈမီးလွင်ႈတၢင်းၶတ်းၸႂ်ၸိူင်ႉၼႆ။ ၵမ်းၼႆႉ ဢၼတ်ႉတၼႆႉ သမ်ႉလုၵ်ႉတီႈလႂ်မႃးၼႆ မၢင်ၵေႃႉမၢင်ၽူႈ မၢင်ၵူၼ်းမၢင်ၸဝ်ႈၼႆႉၵေႃႈ တေဢမ်ႇလႆႈယၢမ်ႈၸၢင်ႈ ယၢမ်ႈတိုဝ်း ယၢမ်ႈၵမ် ယင်းတေဢမ်ႇပွင်ႇၸႅင်ႈလႅင်းသႂ်ဝႃႈ ဢၼတ်ႉတၼႆႉ ၵွပ်ႈပိူဝ်ႈသင်လႄႈပဵၼ်ဢၼတ်ႉတ။ ဢၼ်ၵႆႉယၢမ်ႈယိၼ်းၵေႃႈ တေယိၼ်းယူႇ၊ ဢၼ်ပႆႇၵႆႉယၢမ်ႈယိၼ်းၼႆႉၵေႃႈ ဢမ်ႇပႆႇႁူႉလွင်ႈမၼ်းၵေႃႈမီးယူႇ။ ဢၼ်ႁဝ်းယၢမ်ႈႁဵတ်း ဢဝ်သတိဢွၼ်ႁူဝ်မႃးၼၼ်ႉ လႄႈသင် မၢတ်ႈမၢႆတွင်းၸွမ်းၸဵပ်းၵႅၼ်းတူင်ႉ တီႈဢၼ်ႁဝ်းလႆႈႁဵတ်းမႃး လၢႆတီႈလၢႆတၢင်းၼၼ်ႉၼႆႉၵေႃႈ ႁႂ်ႈႁဝ်းပွႆႇၽႃႈဝၢင်းပႅတ်ႈၵမ်းၼိုင်ႈ၊ ယႃႇပေဢဝ်မႃးသုၼ်သၢၼ်လေႃးလႄးၵၼ်။ မိူၼ်ၼင်ႇႁဝ်းၶိုၼ်းမႃးၵိူတ်ႇမႂ်ႇဢႃႉ မိူဝ်ႈလဵဝ် မႃးၽိုၵ်းၶိုၼ်းမႂ်ႇမႂ်ႇ မိူၼ်ၼင်ႇတိုၵ်ႉပဵၼ်လုၵ်ႈဢွၼ်ႇၼႆႉ မႃးၽိုၵ်းမႂ်ႇၶိုၼ်းဢႃႉ။ ဢၼ်ႁဝ်းႁဵတ်းမႃးယဝ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ မိူၼ်ၼင်ႇႁဝ်းမႃးၸၢင်ႈတိုဝ်းၵမ်တြႃးၼႆႉၵေႃႈ မိူၼ်ႁဝ်းမႃးၵိူတ်ႇမႂ်ႇ၊ ႁဝ်းတိုၵ်ႉမႃးႁဵၼ်းႁူႉဢဝ်လွင်ႈတၢင်းမႂ်ႇၶိုၼ်း၊ လွင်ႈၵဝ်ႇဢၼ်ႁဝ်းလႆႈႁဵတ်းဝႆႉၼၼ်ႉၼႆႉၵေႃႈ ဢဝ်ပွႆႇၽႃႈဝၢင်းပႅတ်ႈသဵင်ႈသဵင်ႈ၊ ယႃႇပေဢဝ်မႃးၸႂ်ႉသုၼ်သၢၼ်လေႃးလႄးၵၼ်။ ဢၼ်ႁဝ်းယၢမ်ႈဢဝ်သတိဢွၼ်ႁူဝ်မႃးလႄႈသင် ဢဝ်သမႃႇထိဢွၼ်ႁူဝ်မႃးလႄႈသင် ဢၼ်ၼႆႉ ႁဝ်းတေလႆႈပွႆႇၽႃႈဝၢင်းပႅတ်ႈ။ ၵွပ်ႈပိူဝ်ႈ ဢၼတ်ႉတဝိပသ်သၼႃႇၼႆႉၼႆႉ မၼ်းပဵၼ်ၺၢၼ်ႇပိင်ႇၺႃႇဢွၼ်ႁူဝ်။ ပေႃးဢဝ်သတိဢွၼ်ႁူဝ်ပူၼ်ႉတီႈၵေႃႈ မိူၼ်မၢၵ်ႇလေႃႉဝူဝ်းၵိင်ႈၸွမ်းၵူၼ်ႈဝူဝ်း။ ပေႃးဢဝ်သမႃႇထိဢွၼ်ႁူဝ်ပူၼ်ႉတီႈၼႃႇၼႆၵေႃႈ ၵမ်းၶႂ်ႈလပ်းငဝ်ႁၢဝ်ၼွၼ်း မိူၼ်ဝူဝ်း။ ပေႃးဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼၼ်ႉ မိူၼ်ၼင်ႇၵူၼ်းႁေႃႈမၼ်းၼႃႇ ၵူၼ်းထိင်းဝူဝ်း။ ၸင်ႇဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းပဵၼ်ပိင်ႇၺႃႇဢွၼ်ႁူဝ်၊ မၼ်းသမ်ႉပဵၼ်ပိူင်ၽႂ်ႁဵတ်းမႃးလႃႇၼႆ မၼ်းပဵၼ်ပိူင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈသင်ႇသွၼ်ဝႆႉ တီႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်။ ဢၼ်ၼႆႉၵေႃႈ ႁဝ်းၵႂႃႇပိုတ်ႇပၢင်တြႃး မိူဝ်ႈလႂ်တီႈလႂ်ပွၵ်ႈလႂ်ၵေႃႈ ႁဝ်းတေလႆႈဢဝ်မႃးႁေႃးတိၵ်းတိၵ်းဢႃႉ။ ၵွပ်ႈပိူဝ်ႈ ပေႃးဢမ်ႇပဵၼ်ၼၼ်ၼႆ တေဢမ်ႇႁူႉဝႃႈ ဢၼတ်ႉတၼႆႉ သမ်ႉဢဝ်တီႈလႂ်မႃး လုၵ်ႉတီႈလႂ်မႃး မီးသႃႇသၼသၢၵ်ႈသေႇပဵၼ်ၽႂ် ပဵၼ်ၽူႈလႂ်ၵေႃႉလႂ် လႆႈႁေႃးဝႆႉ လႄႈသင် သမ်ႉလႆႈႁေႃးမိူဝ်ႈလႂ် ဢၼ်ၵူၼ်းထွမ်ႇၵႂႃႇ သမ်ႉပဵၼ်ၽႂ်။ ဢၼ်ၼႆႉၵေႃႈ ပေႃးႁဝ်းဢမ်ႇဢၢင်ႈလွၵ်ႇ ဢၼ်ၶေႃႈသင်ႇၵႂၢမ်းသွၼ် ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း တီႈပိူၼ်ႈမီးၼႂ်းလိၵ်ႈၼႂ်းလၢႆးဝႆႉၵေႃႈမီးၼႃႇ။ ၸႂ်ႈဝႃႈ တေလၢမ်းသီႇလၢမ်းႁႃႈလႄႈဝႃႈၵႂႃႇ ၵႃႈဝႃႈၵႃႈပဵၼ်ၸႂ်ႈ ၵွပ်ႈပိူဝ်ႈမၼ်းမီးပၵ်းပိူင် မၼ်းမီးၼႂ်းသုတ်ႉတၼ်ႇ မီးၼႂ်းဢၽိထမ်ႇမႃႇဝႆႉၼႆလႄႈ ႁဝ်းၵေႃႈ ပိုင်ႈဢိင်လိူဝ်သေ ၼႂ်းလိၵ်ႈၼႂ်းလၢႆးၵေႃႈ တႅၵ်ႈၼႄလႆႈ၊ လွင်ႈတၢင်းတၢင်ႉတိုဝ်းၵမ် ၼႂ်းတူဝ်ထူပ်းၼႆႉၵေႃႈ တႅၵ်ႈလႆႈလႆႈ။ ၵွပ်ႈပိူဝ်ႈၼၼ်ၼႆ မိူဝ်ႈဢၼ်ၵႅၼ်ႇၸဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇ မိူဝ်ႈလိူၼ်ႁူၵ်းမူၼ်းၼၼ်ႉ ပေႃးဝႃႈၵႅၼ်ႇၸဝ်ႈလႆႈမႃးပဵၼ်သမ်ႇမႃႇသမ်ႇပုတ်ႉထယဝ်ႉၼႆ ၸင်ႇတေဢိုၼ်ပၢၵ်ႇဢွၵ်ႇမႃးၵူၺ်းဝႃႈ ဢဝိၸ်ႉၸႃႇပတ်ႉၸယႃႇသင်ႇၶႃႇရႃႇ။ ဢေႃႈ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ ႁွင်ႉဢဝိၸ်ႉၸႃႇ။ ပတ်ႉၸယႃႇ ပၼ်ႇၶိုၼ်ႈၶိုၼ်ႈလူင်းလူင်း ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ သင်ႇၶႃႇရ လႅၵ်ႈလၢႆႈ ၽဝၼိုင်ႈယဝ်ႉ ၽဝၼိုင်ႈ။ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ ဢၼ်လႆႈတၢႆတၢႆၵိူတ်ႇၵိူတ်ႇမႃးၼႆႉ ဢမ်ႇႁူႉၵႃႈႁိုဝ်၊ တၢင်းၼႃႈၼၼ်ႉ သမ်ႉတေလႆႈတၢႆတၢႆၵိူတ်ႇၵိူတ်ႇထႅင်ႈၵႃႈႁိုဝ်ၵေႃႈ ဢမ်ႇႁူႉၼေႃႈ။ ပေႃးပွင်ႇၵႂၢမ်းတႆးႁဝ်းၵေႃႈ ၵွပ်ႈပိူဝ်ႈ ၵွပ်ႈပိူဝ်ႈ ဢဝိၸ်ႉၸႃႇၼႆႉ ပဵၼ်ပႃႇလိ၊ ပေႃးၵႂၢမ်းတႆးၼႆႉ ပွင်ႇဝႃႈ ငိူဝ်ႈၼႆႉ၊ ၵွပ်ႈပိူဝ်ႈၵဝ်ငိူဝ်ႈၼၼ်ႉၼႃႇ။ ပေႃးမီးငိူဝ်ႈၵေႃႈ မီးၵဝ်ဢႃႈ၊ ပေႃးမီးၵဝ်ၵေႃႈ မီးငိူဝ်ႈၼၼ်ႉၼႃႇ။ ပေႃးၵႂၢမ်းတႆးၼႆႉ ပေႃးၵႂၢမ်းမၢၼ်ႈသမ်ႉဝႃႈ လူႇဢႃႉၼၼ်ႉၼႃႇ။ ပေႃးၵႂၢမ်းထႆးသမ်ႉဝႃႈ ငူဝ်ႉၼၼ်ႉၼႃႇ။ ပေႃးၵႂၢမ်းပႃႇလိသမ်ႉ ႁွင်ႉဝႃႈ ဢႃႉၼၼ်ႉၼႃႇ၊ ဢဝိၸ်ႉၸႃႇ။ ပေႃးတေၵႂႃႇဝႃႈ ၽီငိူဝ်ႈ ၽီသမ်ႉတေၸႂ်လမ်ဢႃႈ။ ပေႃးတေဝႃႈ သၢင်ငိူဝ်ႈ သၢင်သမ်ႉတေၸႂ်လမ်ဢႃႈ။ ပေႃးတေဝႃႈ ၵူၼ်းငိူဝ်ႈၼႆၵေႃႈ ၵူၼ်းသမ်ႉၸႂ်လမ်ဢႃႈ။ ပေႃးတေဝႃႈ ၵေႃႉလႂ်ငိူဝ်ႈၵေႃႈ မၼ်းဢမ်ႇလီထွမ်ႇၼႃႇၼေႃႈ ငိူဝ်ႈဢၼ်ဝႃႈၼၼ်ႉ။ ဢႃႉၼႆတႄႉ မၼ်းၵႂႃႇသဵင်ႈသဵင်ႈယဝ်ႉၼႃႇ။ ပႃႇလိၼႆႉ မၼ်းပဵၼ်ၵႂၢမ်းလီထွမ်ႇသေတႃႉၼႆၵေႃႈ ပေႃးဢဝ်ၼႂ်းလိုၵ်ႉလိုၵ်ႉဝႃႈတႄႉ ငိူဝ်ႈဝႃႈၼၼ်ႉ။ ၵွပ်ႈပိူဝ်ႈႁဝ်းငိူဝ်ႈဝႃႈ၊ ၵွပ်ႈပိူဝ်ႈမီးၵဝ်ၵေႃႈ မီးငိူဝ်ႈဝႃႈ၊ ၵွပ်ႈပိူဝ်ႈမီးငိူဝ်ႈၵေႃႈ မီးၵဝ်ဝႃႈ၊ ၵွပ်ႈပိူဝ်ႈၵဝ်ၼႆႉ ဢွၼ်ႁဝ်းငိူဝ်ႈ၊ ၵွပ်ႈပိူဝ်ႈၵူၼ်းမၼ်းငိူဝ်ႈ ၵူၼ်းမၼ်းဝွတ်ႇ ၵူၼ်းမၼ်းမိုတ်ႈ၊ မိုတ်ႈၵေႃႈဝႃႈ ဝွတ်ႇၵေႃႈဝႃႈ၊ ယွၼ်ႉပိူဝ်ႈမိုတ်ႈဝွတ်ႇ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉၼႆ ႁွင်ႉဢဝိၸ်ႉၸႃႇ။ ယွၼ်ႉပိူဝ်ႈၼၼ်လႄႈ ႁဵတ်းႁႂ်ႈဝေႇၼေယသတ်ႉတဝႃႇၼႆႉ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ။ တီႈဢၼ်ႁဝ်းဢမ်ႇယၢမ်ႈၵိူတ်ႇယၢမ်ႈတၢႆၼႆႉ ဢမ်ႇမီးဝႃႈ ၼႂ်းၽႅၼ်ႇလိၼ်မိူင်းယႂ်ႇ ပေႃးတၢၼ်ႇၼႆႉတၢၼ်ႇလိူဝ် ဢၼ်ၼႃႇ 240,000 ယူႇၸၼ်ႉၼႃႇၼႆႉ ဢဝ်ၶဵမ်တႅင်းၵႂႃႇတၢင်းလႂ်ၵေႃႈ ဢၼ်ႁဝ်းဢမ်ႇပႆႇယၢမ်ႈၵိူတ်ႇယၢမ်ႈတၢႆၼႆႉ ဢမ်ႇမီးဝႃႈ။ ဢဝ်ၶဵမ်တႅင်းၵႂႃႇၼႆႉ ယႃႇပေဝႃႈ ဢဝ်ၶေႃၶုတ်းဢေႃႈ။ ဢၼ်တီႈႁဝ်းဢမ်ႇယၢမ်ႈၵိူတ်ႇယၢမ်ႈတၢႆၼႆႉ ဢမ်ႇမီးဝႃႈ။ ဢၼ်ႁဝ်းဢမ်ႇပႆႇယၢမ်ႈပဵၼ်ပီႈပဵၼ်ၼွင်ႉၵၼ်ၵေႃႈ ဢမ်ႇမီးဝႃႈ။ ယၢမ်ႈပဵၼ်ပီႈပဵၼ်ၼွင်ႉၵၼ်မႃး၊ ယၢမ်ႈပဵၼ်ၽူဝ်ပဵၼ်မေးၵၼ်မႃး၊ ယၢမ်ႈပဵၼ်လုၵ်ႈပဵၼ်လၢင်းၵၼ်မႃး၊ ယၢမ်ႈပဵၼ်ပေႃႈပဵၼ်မႄႈၵၼ်မႃးမူတ်းဝႃႈ။ ၵူၼ်းၸၢႆးၼႆႉၵေႃႈ ယႃႇပေထၢင်ႇဝႃႈ ပဵၼ်ၵူၼ်းၸၢႆးဢဝ်တိၵ်းတိၵ်းဝႃႈ၊ မၼ်းပဵၼ်မႄႈယိင်းၵေႃႈ ၼမ်ၼႃႇဝႃႈ။ ၵူၼ်းၸၢႆးၼၼ်ႉၵေႃႈ ၵူၼ်းယိင်းၵေႃႈ ယၢမ်ႈပဵၼ်ၽူႈၸၢႆးမႃးဝႃႈ၊ ၽူႈၸၢႆးၵေႃႈ ယၢမ်ႈပဵၼ်ၽူႈယိင်းမႃး ပၢႆးၼမ်ၼင်ႇၵဝ်ႇဝႃႈ။ ပေႃးမႃးဝူၼ်ႉ တီႈၼၼ်ႈၼၼ်ႉ မၼ်းလီဢိမ်ႇ လီပိူဝ်ႇ လီၸၢၼ်ႈ။ ပေႃးတေလႆႈ ပေႃးတေငိူဝ်ႈယူႇၵေႃႈ တေလႆႈပဵၼ်ယူႇတိၵ်းတိၵ်းၼၼ်ႉၼႃႇ။ ပေႃးယူႇမႃးမီးၵဝ်ၵေႃႈ ငိူဝ်ႈယူႇတိၵ်းတိၵ်းၼၼ်ႉၼႃႇ။ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးငိူဝ်ႈ၊ ပေႃးဢမ်ႇမီးငိူဝ်ႈၵေႃႈ ဢမ်ႇမီးၵဝ်ဢႃႈ။ ပေႃးဢဝ်ၵဝ်ဢွၵ်ႇလႆႈၵေႃႈ ငိူဝ်ႈၵေႃႈဢမ်ႇမီးဢႃႈ။ ပေႃးဢဝ်ငိူဝ်ႈဢွၵ်ႇလႆႈၵေႃႈ ၵဝ်ၵေႃႈဢမ်ႇမီးဢႃႈ။ ၵွပ်ႈပိူဝ်ႈၼၼ် ႁဝ်းမႃးဢဝ်ၼမ်ႉငိူဝ်ႈႁဝ်းဢွၵ်ႇဢႃႈ၊ ဢဝ်ၼမ်ႉမိူၵ်ႈႁဝ်းဢွၵ်ႇၼၼ်ႉၼႃႇ။ ပေႃးမႃးႁဵတ်းၵၢၼ်တြႃးၼႆႉ ပေႃးႁဝ်းပဵၼ်ၵူၼ်းလီၵူၼ်းမျၢတ်ႈတႄႉၼႆ ႁဝ်းဢမ်ႇယူႇဢဝ် မိူဝ်ႈလဵဝ် ႁဝ်းၵႂႃႇၸွမ်းၽြႃးသဵင်ႈသဵင်ႈဢဝ်ဢႃႈ။ ၽြႃးပေႃးဢဝ်ၼိပ်ႉပၢၼ်ႇၵႂႃႇ ၼႂ်းၶၢဝ်းတၢင်းၶွင် 2500 600 ပီမိူင်းၼႆႉ ႁဝ်းၵေႃႈယင်းတိုၵ်ႉၶၢင်ႉၶမ်ဝႆႉယူႇၼႆႉ ၵွပ်ႈပိူဝ်ႈႁဝ်းငိူဝ်ႈၼႃႇ။ ၵွပ်ႈပိူဝ်ႈႁဝ်းဢမ်ႇထွမ်ႇၵႂၢမ်း ႁဝ်းဝႃႈယၢပ်ႇလိူဝ်ၵမ်းႁႃႉသင်၊ ဢမ်ႇၼၼ်ၵေႃႈ ၽြႃးပဵၼ်ၸဝ်ႈပွင်ႉမႃး ႁဝ်းသမ်ႉၵႂႃႇတူၵ်းၼႃးလၢႆးယူႇလႄႈသင်၊ ၵႂႃႇပဵၼ်ဝူဝ်းပဵၼ်ၵႂၢႆးယူႇႁႃႉ၊ ၵႂႃႇပဵၼ်မူပဵၼ်မႃပဵၼ်မႅဝ်းယူႇႁႃႉ ဢမ်ႇႁူႉ။ ဢမ်ႇၼၼ်ၵေႃႈ ၵႂႃႇၵိူတ်ႇတီႈပဵၼ်မိတ်ႉသႃႇတိတ်ႉထိလႄႈသင်ၼႆၵေႃႈ ႁဝ်းဢမ်ႇလႆႈထူပ်းလႆႈၺႃးၽြႃးပဵၼ်ၸဝ်ႈၼၼ်ႉ။ ၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈဢိုၼ်ႇဢွၵ်ႇပၢၵ်ႇ ႁင်းၵူၺ်းၼၼ်ႉ ဢဝိၸ်ႉၸႃႇပတ်ႉၸယႃႇသင်ႇၶႃႇရႃႇၼၼ်ႉ။ ယွၼ်ႉပိူဝ်ႈၼၼ် ၽြႃးပဵၼ်ၸဝ်ႈ ၸင်ႇဝႃႈ ဢေႃႈ တြႃးၼႆႉ မၼ်းလိုၵ်ႉလမ်ႇၵမ်ႇၽီႇၼႃႇ။ တႃႇတေၵႂႃႇႁေႃးၼႄပိူၼ်ႈၼၼ်ႉ ဝႃႈတႄႉ ပိူၼ်ႈပွင်ႇဝႃႈ ပိူၼ်ႈပွင်ႇ ၶဝ်ႈၸႂ်ငၢႆႈငၢႆႈ။ တႃႇပိူၼ်ႈတေပွင်ႇၸႅင်ႈလႅင်းၸႂ်ၼႆႉ မၼ်းပဵၼ်ယၢပ်ႇတႄႉတႄႉၼႆဝႃႈ ၽြႃးပဵၼ်ၸဝ်ႈဝႃႈ။ ဝူၼ်ႉယူႇၼႂ်းၸႂ်ဝႃႈ ၵဝ်ဢမ်ႇႁေႃးယဝ်ႉဝႃႈ တြႃးၼႆႉ ၼႆဝႃႈ ၽြႃးဝႃႈ။ ၵႃႈၼႆႉ ႁွတ်ႈၵႂႃႇထိုင်မိူင်းသၢင်ပုၼ်ႉၼႃႇ။ ၶုၼ်သၢင်ၼႆႉ ယိူၼ်ႉဢမ်ႇလႆႈဢႃႈ ၵိုင်ႉၵၢင်ႉ လုၵ်ႉတီႈဢဝ်မိူင်းသၢင်ဢၼ်လႄႈ ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ် မႃးယူႇၼႂ်းသွင်ႇၼႃႈၽြႃးပဵၼ်ၸဝ်ႈ တွင်ႉပၢၼ်ႇၽြႃးပဵၼ်ၸဝ်ႈ။ ဢေႃႈ ဝႆႈသႃထိုင်မုၼ်ၶမ်းၽြႃးပဵၼ်ၸဝ်ႈၶႃႈ။ ၸဝ်ႈႁဝ်းသၢင်ႈပႃႇရမီႇမႃး ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ဢမ်ႇၸႂ်ႈဝႃႈ ပုၼ်ႈတႃႇၸဝ်ႈႁဝ်းႁင်းၵူၺ်းလူင်ၼႆဝႃႈ။ ၵွပ်ႈပိူဝ်ႈၸဝ်ႈႁဝ်းမီးလွင်ႈတၢင်းယိူင်းဢၢၼ်း ဢီးလူၼိူဝ်ဝေႇၼေယသတ်ႉတဝႃႇလႄႈ ၸင်ႇတေမႃးပဵၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ပုၼ်ႈတႃႇ တႃႇတေသွၼ်ႁႂ်ႈ ၵူၼ်းဢၼ်ၶဝ် ဢမ်ႇပႆႇႁူႉပႆႇႁၼ် ၼင်ႇႁိုဝ်လႄႈ ၶဝ်တေႁူႉတေႁၼ်မႃး ၵူၼ်းဢၼ်ယင်းတိုၵ်ႉမီးၽုၼ်ႇယူႇၼႂ်းမၢၵ်ႇတႃၼၼ်ႉ။ မၢင်ၵေႃႉၼႆႉၵေႃႈ မၼ်းၵေႃႈဢမ်ႇမိူၼ်ၵၼ်ၼင်ႇၵဝ်ႇၼႆဝႃႈ။ ယၢၼ်ႇၵူၼ်းၼႆႉၵေႃႈ မၼ်းမီးလၢႆသႅၼ်းလၢႆၵေႃႉၼႃႇ။ ဢၼ်မၼ်းမီးၽုၼ်ႇဢိတ်းၼိုင်ႈ ပေႃးႁဝ်းသုၵ်ႈၼႃႈၵေႃႈ မၼ်းၵေႃႈႁၼ်လီၼၼ်ႉၼႃႇ။ မၢင်ၵေႃႉတႃမူဝ်း မၢင်ၵေႃႉတႃဝွတ်ႇ မၢင်ၵေႃႉ တႃၽုၼ်ႇမၼ်းၶဝ်ႈၼႆၵေႃႈ ပေႃးသုၵ်ႈၼမ်ႉၵေႃႈ မၼ်းတေသႂ်ယူႇၼၼ်ႉလႄႈ ၶႅၼ်းတေႃႈ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ယႃႇပေဝႃႈၸိူင်ႉၼၼ်ၶႃႈဝႃႈ။ ၽိတ်ႈပၢင်းၽြႃးပဵၼ်ၸဝ်ႈႁဝ်း ႁေႃးတြႃးပၼ်ဝေႇၼေယသတ်ႉတဝႃႇႁႂ်ႈၵမ်းၶႃႈ။ ၶႃႈပေႃးႁဝ်းတွင်ႉပၢၼ်ႇ ၼင်ႇႁိုဝ်လႄႈ ဝေႇၼေယသတ်ႉတဝႃႇၼၼ်ႉ ပေႃးတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းဢေႃးၶႃႉလူင်သီႇမႄႈၼႆႉ ၶႅၼ်းတေႃႈ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ႁပ်ႉၼႃႇ ၽိတ်ႈပၢင်း တီႈဢၼ်ၶႃႈပေႃးလႆႈမႃးၽိတ်ႈပၢင်းၼႆႉ ၶႅၼ်းတေႃႈ ႁပ်ႉၶၢမ်ႇႁႂ်ႈၵမ်းၶႃႈ ၼႆဝႃႈ။ ၽြႃးပဵၼ်ၸဝ်ႈ တေဝႆႉၸႂ်ဝႃႈ သင်ဝႃႈႁေႃးပၼ်ၵူၼ်းပဵၼ်သႅၼ်ပဵၼ်လၢၼ်ႉၼႆၵေႃႈ ၵူၼ်းဢၼ်ပွင်ႇၸႅင်ႈလႅင်းၸႂ်ၵႂႃႇၼိုင်ႈၵေႃႉၼႆၵေႃႈ လႆႈဝႃႈပဵၼ်ၼမ်ႉမျၢတ်ႈယူႇဝႃႈ ပဵၼ်ၽွၼ်းလီယူႇဝႃႈ။ ၵူၼ်းပဵၼ်သႅၼ်ပဵၼ်လၢၼ်ႉၼႆႉ ပွင်ႇၸႅင်ႈလႅင်းၸႂ်ၵႂႃႇတြႃးၼိုင်ႈၵေႃႉၵေႃႈ ယင်းပဵၼ်ၼမ်ႉမျၢတ်ႈယူႇဝႃႈ။ ဝႆႉၸႂ်ဢၼ်ၵူၼ်းၼိုင်ႈၵေႃႉၼၼ်ႉဢေႃႈ ၼႆဝႃႈ။ 100,000 ၵေႃႉ ဢၼ်မီးယူႇ 99,999 ၵေႃႉၼႆႉ ၶဝ်ဢမ်ႇႁူႉၵေႃႈတိူင်းမၼ်းၼႃႇ၊ ဢၼ်ၼိုင်ႈၵေႃႉမၼ်းႁူႉၵႂႃႇၵေႃႈ လႆႈဝႃႈပဵၼ်ၽွၼ်းလီယူႇၼႆ။ ၵေႃႈၼႆ ၽြႃးပဵၼ်ၸဝ်ႈၵေႃႈ ၸင်ႇတေႁပ်ႉဢဝ် ၸင်ႇတေမႃးဝူၼ်ႉတူၺ်းထတ်းတူၺ်း။ ၵူၼ်းႁဝ်းၼႆႉ မၼ်းမီးလၢႆၵေႃႉလၢႆၸိူဝ်ႉလၢႆလွင်ႈ၊ မၢင်ၵေႃႉပဵၼ် မီးပိၺ်ႇၺႃႇတၢင်းႁူႉတၢင်းၼမ် ပႃႇရမီႇတဵမ်ထူၼ်ႈၼႃႇ။ ပေႃးမႃးပၵ်းၼႄၵမ်းၵူၺ်းၵေႃႈ ႁၼ်ၵမ်းလဵဝ် ႁူႉၵမ်းလဵဝ်ၼႆႉ။ ၵူၼ်းႁဝ်းၵေႃႈ သမ်ႉဢမ်ႇမိူၼ်ၵၼ်ၼႃႇ၊ မၼ်းမီးယူႇ သၢမ်သႅၼ်း သီႇသႅၼ်းၼႃႇ။ ယၢင်ႇတီႈဢဝ်မွၵ်ႇဝူဝ်ၼၼ်ႉ မႃးတႅၵ်ႈၼၼ်ႉၼႃႇ၊ မွၵ်ႇမူဝ်တီႈဢၼ်မၼ်းလုၵ်ႉမႃးတီႈၵူၼ်ႇ တီႈဢၼ်ဝူၺ်ႇဢၼ်ႁၢင်ႈ ဢၼ်လုၵ်ႉဢွၵ်ႇမႃးၼႂ်းလိၼ်ပိူဝ်ႉလိၼ်ၵူမ်ႇၼၼ်ႉ ပေႃးမၼ်းၶိုၼ်ႈမႃးယဝ်ႉၼႆ မၼ်းတိုၵ်ႉၶိုၼ်ႈမႃးၼႆ ၸူႇဝႆႉ ဢမ်ႇပႆႇၵီႈတိူဝ်ႉ။ ပေႃးထိုင်ဝၼ်းမိူဝ်ႈၽုၵ်ႈမႃးၼႆ ပေႃးလႅတ်ႇသွင်ႇဢဝ် မၼ်းတေၵီႈဢႃႈ။ ဢၼ်ၼၼ်ႉၵေႃႉၼိုင်ႈဝႃႈ မွၵ်ႇမူဝ်ဢၼ်တီႈမၼ်းၸူႇဝႆႉ မွင်းႁႂ်ႈမိူင်းလႅင်းၵေႃႈ ပေႃးလႅတ်ႇသွင်ႇၵေႃႈၵီႈဢႃႈ။ ၵေႃႈၼႆ သွင်မႃး မွၵ်ႇမူဝ်မၼ်းယင်းတိုၵ်ႉတေၽုတ်းဢွၵ်ႇၼမ်ႉမႃးၼၼ်ႉ မၼ်းတိုၵ်ႉၸူမ်ၼမ်ႉဝႆႉယူႇလႄႈ သင်ဝႃႈပႂ်ႉထႅင်ႈဝၼ်းသွင်ဝၼ်း ထႅင်ႈဝူင်ႈသွင်ဝူင်ႈၼႆ မၼ်းတေၽုတ်းဢွၵ်ႇမႃးၵေႃႈ ပေႃးမၼ်းၺႃးလႅတ်ႇၵေႃႈ မၼ်းတေၵီႈဢႃႈ။ ဢၼ်ၼႆႉ လွၵ်ႇဝူဝ်ထူၼ်ႈသွင်ဝႃႈ။ လွၵ်ႇမူဝ်ထူၼ်ႈသၢမ်ၼၼ်ႉ ပေႃးမၼ်းၽုတ်းဢွၵ်ႇမႃးၼႂ်းၵၢင်ၼမ်ႉၼၼ်ႉၼႆၵေႃႈ ဢမ်ႇႁိုင်ၵႃႈႁိုဝ် ဢၢၼ်ႇႁူဝ်လိူၼ်မႃးၼႆၵေႃႈ မၼ်းတေၽုတ်းၶိုၼ်ႈမႃးၼိူဝ်ၼမ်ႉႁူဝ်ဝႃႈ။ မွၵ်ႇမူဝ်မၢင်ဢၼ်ၼႆႉ မၼ်းတိုၵ်ႉမီးၼေႃႇမီးသင်လႄႈ မၼ်းၵိုၵ်းၵၵ်းတေၽုတ်းဢွၵ်ႇမႃးလႄႈ ၵူၺ်းၵႃႈ ပေႃးဢမ်ႇသင်ႇထုၵ်ႇၼႆၵေႃႈ သမ်ႉၸၢင်ႈၺႃးပႃၶဝ် တဝ်ႇၶဝ်ၵိၼ်ပႅတ်ႈၼင်ႇၵဝ်ႇဝႃႈၼၼ်။ ယွၼ်ႉပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈႁဝ်းၸင်ႇတေ တႅပ်းတတ်းသိၼ်ၸႂ်ဝႃႈ ၵဝ်တေၵႂႃႇႁေႃးတြႃး ႁေႃးပဵၼ်ၼၼ်ၵေႃႈ ပေႃးပိူဝ်ႈၵႅၼ်ႇၸဝ်ႈသူၺ်ဝိမုတ်ႉတိ ၼႂ်းၶၢဝ်းတၢင်း 7 ဝၼ်းၼၼ်ႉၼႃႇ 7 ဝၼ်း 7 တီႈၼႃႇ ပိူၼ်ႈႁွင်ႉဝႃႈ သတ်ႉတႁ တင်းၸဵတ်းၼၼ်ႉ ၼႂ်းပထမ ပေႃးထိပလင်ႇၵင်ႇ တုတိယင် ဢၼိမိသၵင်ႇ တတိယင် ၸၵ်ႉၵမင်ႇသေႇထင်ႇၼၼ်ႉ ၼႆႉ ၼႆႉပိူၼ်ႈႁေႃးဝႆႉ ၼႂ်းသတ်ႉတႁ တင်းၸဵတ်း မၼ်းၸဝ်ႈၼင်ႈယူႇ ပေႃးလႆႈပဵၼ်သမႃႇသမ်ႇပုတ်ႉထၵေႃႈ သူၺ်ဝိမုတ်ႉတိ ၶဝ်ႈၽလသမႃႇပတ်ႉ ၼင်ႈယူႇၼႂ်းၶၢဝ်းတၢင်း 7 ဝၼ်း ဢမ်ႇသုင်းသင် ဢမ်ႇၵိၼ်သင်။ ၵမ်းၼႆႉ ၵႂႃႇၼင်ႈယၵ်ႉတူၺ်း ပလၢင်ႇႁူင်းသႅင် ဢၼ်တီႈမၼ်းလႆႈ ၵႃႈၸူဝ်ႈတီႈလႆႈ ပလၢင်ႇႁူင်းသႅင်ၼႆႉ သၢင်ႈပႃႇရမီႇမႃး ၼႂ်းၶၢဝ်းတၢင်း ဢူဝ်ႇသီႇဢသင်ႇၶႆႇ ပၢႆသႅၼ်ၵမ်ႇၽႃႇၼႆႉ တူၺ်းၼႂ်းၶၢဝ်းတၢင်းယူႇ 7 ဝၼ်းၼႃႇ။ ၵမ်းၼႆႉ ၶုၼ်သူင်ၼၼ်ႉ သမ်ႉဝႃႈ တူၺ်းမၼ်းယင်းၸႂ်တိတ်းပလၢင်ႇဢီႈသင်မၼ်းယူႇၼႆၵေႃႈ သမ်ႉမႃးၸၢမ်းမႃးလွင်းမႃးဝႃႈၼင်ႇၵဝ်ႇ။ မဵဝ်းၶုၼ်သူင်ဢၼ်ဝႃႈၼၼ်ႉၵေႃႈ တီႈလႆႈ 7 ဝၼ်း 7 တီႈၼၼ်ႉၼႃႇ တူၼ်ႈမႆႉမၢၵ်ႇမူင်ႈႁႃႉသင် ၽၢႆႈသၢင်းၸႅၼ်ႇ 7 ဝၼ်း ၸုၵ်းယူႇဢမ်ႇၽႅပ်ႉတႃ 7 ဝၼ်း ၼင်ႈယူႇႁိူၼ်းၵႅဝ်ႈ 7 ဝၼ်း ၼင်ႈယူႇတူၼ်ႈမႆႉႁုင်း 7 ဝၼ်း ယဝ်ႉၵေႃႈ ၼင်ႈယူႇတူၼ်ႈမႆႉမၢၵ်ႇၵႅင်း ၼႂ်းၽင်ႇၼွင်လႄႈ ၶုၼ်ၼႃႇၵႃး ၸင်ႇလႆႈၶိုၼ်ႈမႃး မႃးႁူမ်ႇတႃႉဝႆႉလႄႈ ၵူဝ်ၽူၼ်ယမ်းၽြႃးပဵၼ်ၸဝ်ႈႁဝ်းၼႆႉ 7 ဝၼ်း 7 တီႈၼႃႇ။ ပဵၼ် 49 ဝၼ်းၼၼ်ႉၼႃႇ။ 7 ဝၼ်း 7 တီႈ ပဵၼ် 49 ဝၼ်းၼႆႉ ဢမ်ႇသုင်းသင်ဢႃႈ သူၺ်ဝိမုတ်ႉတိ။ ၼႂ်း 49 ဝၼ်းၼႆႉ လႆႈဝႃႈမၼ်းပဵၼ်လိူၼ်ပၢႆယဝ်ႉလူး။ ၸမ် 2 လိူၼ်ယဝ်ႉၼႃႇ။ ပေႃးသူၺ်ယဝ်ႉၼႆ ၸင်ႇတေၶုၵ်းၸႂ်လႆႈဝႃႈ တေၵႂႃႇႁေႃးတြႃးပၼ်ၽႂ်ၼႆ။ မိူဝ်ႈမၼ်းယင်းတိုၵ်ႉ ဢမ်ႇပႆႇထူပ်းၺႃးတြႃးဢၼတ်ႉတ ၸိူဝ်းၼၼ်ႉၼႆၵေႃႈ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ၵႂႃႇႁဵၼ်းႁူႉဢဝ်တီႈ ဢႃႇရယသေႇ ဢုတၵယသေႇ ႁဵၼ်းႁူႉဢဝ်ပိၺ်ႇၺႃႇတၢင်းႁူႉၶဝ်ၼၼ်ႉ 7 ဝၼ်းၵေႃႈလႆႈသဵင်ႈသဵင်ႈ။ လွင်ႈပထမၸၢၼ်ႇ တုတိယၸၢၼ်ႇ ၸတုတ်ႉထၸၢၼ်ႇၶဝ်ၸိူဝ်းၼၼ်ႉ ၼႂ်းၸၢၼ်ႇသမႃႇပတ်ႉ ဢၽိၺ်ႇၺၢၼ်ႇၶဝ်ၸိူဝ်းၼၼ်ႉ။ ၵူၺ်းၵႃႈ ပေႃးဢွၵ်ႇမႃးၼႆ ၸႂ်သမ်ႉမိူၼ်ၵဝ်ႇ မိူဝ်ႈၼင်ႈတႄႉၵတ်းယဵၼ်ယူႇ၊ ၵူၺ်းၵႃႈ ပေႃးဢွၵ်ႇမႃးၼႆ ၸႂ်သမ်ႉဢမ်ႇၼိမ်။ ၸိူင်ႉၼၼ်ၵေႃႈ မၼ်းဢမ်ႇၸႂ်ႈပဵၼ်တၢင်းတႃႇတေဢွၵ်ႇပူၼ်ႉမူၼ်ႉလွတ်ႈတႄႉၼႆ ၸင်ႇတေၶုၵ်းၸႂ်လႆႈ ဢႃႇရယသေႇ။ ထိုင်တီႈၶုၵ်းၸႂ်လႆႈမႃးၼႆႉၼႆႉ ၵႃႈႁႃတၢႆၵႂႃႇ 7 ဝၼ်းၼႆႉ။ ဢုတၵယသေႇၼႆႉ ၶုၵ်းၸႂ်လႆႈမႃးၼႆႉ ၵႃႈႁႃတၢႆၵႂႃႇမိူဝ်ႈဝႃးၼႆႉ။ ဢူဝ်း သုမ်းလွင်ႈသုမ်းလၢႆတႄႉတႄႉယဝ်ႉၼႆႉ။ ၽြႃးပဵၼ်ၸဝ်ႈႁဝ်း ၶဝ်ႈၵႂႃႇယူႇတီႈၼႂ်းမိူင်းသၺ်ႇၺႃႇၼေႇ သၺ်ႇၺႃႇယတၼပုၼ်ႉၼႃႇ ဢမ်ႇၸၢင်ႈၵႂႃႇသွတ်ႇၵႂႃႇႁေႃးလႆႈဢႃႈ။ ၵမ်းၼႆႉ ၸင်ႇတေၶုၵ်းၸႂ်လႆႈ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်။ မိူဝ်ႈမၼ်းၸဝ်ႈတိုၵ်ႉၸၢင်ႈတုၵ်ႉၶၸရိယႃႇ လုမ်းလုမ်းၼႂ်းၶၢဝ်းတၢင်းယူႇ ၸမ် 6 ပီၼၼ်ႉၼႃႇ 6 ပီယွမ်း 2 ဝၼ်းၼၼ်ႉၼႆႉ ၵွပ်ႈပိူဝ်ႈမၼ်းႁဵတ်းၶဵင်ႈပူၼ်ႉတီႈပူၼ်ႉတၢင်းၼမ် ၶၢမ်ႇၵိၼ်ၶဝ်ႈ ၶၢမ်ႇသုင်းၼမ်ႉၼႆႉ ပေႃးပဵၼ်လုၵ်ႈၵႂႃႇသဵင်ႈသဵင်ႈၼၼ်ႉၼႃႇ။ ပေႃးဝႃႈမႃးယၢႆးတၢင်းလင် ပေႃးၽုတ်းမႃးတၢင်းၼႃႈ ဝႃႈၼၼ်ၼႃႇ ယွမ်းၵေႃႈ ၵေႃႈလႆႈမႃးဝူၼ်ႉတူၺ်း ၸင်ႇလႆႈမီးၶုၼ်ၽီမႃးလဵတ်းတိင်ႇယူႇသၢမ်သဵၼ်ႈၼႃႇ။ သဵၼ်ႈၼိုင်ႈၼၼ်ႉလဵတ်းယဝ်ႉထႅင်ႈ သဵၼ်ႈၼိုင်ႈၼၼ်ႉလဵတ်းယဝ်ႉ ယၢၼ်းသဵၼ်ႈၼိုင်ႈ ဢမ်ႇတဵၵ်းႁမ်ႉ ယၢၼ်းဢမ်ႇၶဵင်ႈပူၼ်ႉ မၼ်းၸင်ႇတေၶုၵ်းဝႃႈ ဢေႃႈ ၵဝ်ၼႆႉႁဵတ်းၶဵင်ႈပူၼ်ႉတီႈၼႃႇၼူၼ်ႉၼႆ။ မႆႉယမ်းလႄႈမႆႉယမ်းၼႆႉ မႆႉဢၼ်မၼ်းပေႉၼမ်ႉၼၼ်ႉၼႆႉ မႆႉလိပ်းလႄႈမႆႉလိပ်း တီႈဢၼ်မၼ်းယမ်းၼမ်ႉၼၼ်ႉ ထူဝ်းၸိုဝ်ႉၵေႃႈ မၼ်းလုၵ်ႉပဵၼ်ၾႆးလႆႈ။ မႆႉလိပ်းလႄႈမႆႉႁႅင်ႈ ထူဝ်းၸိုဝ်ႉၵေႃႈ မၼ်းလုၵ်ႉပဵၼ်ၾႆးလႆႈ။ မႆႉႁႅင်ႈလႄႈမႆႉႁႅင်ႈ ပေႃးမႃးထူဝ်းၵၼ်ၼႆႉ လုၵ်ႉပဵၼ်ၾႆးဢေႃႈ။ မၼ်းၸဝ်ႈၸင်ႇလႆႈပွၵ်ႈၶိုၼ်းမႃးသုင်းၵိၼ် ၼမ်ႉၼူမ်း ၶိုၼ်းၼၼ်ႉၼႃႇ ၶဝ်ႈၼမ်ႉၼူမ်း တီႈဢၼ်ၼၢင်းသုၸရႃႇၶဝ်ၵၢပ်ႈလူႇတၢၼ်းပၼ်ၼၼ်ႉ။ ပေႃးထိုင်ပွၵ်ႈမႃးသုင်းၶိုၼ်းယဝ်ႉၼႆၵေႃႈ ၶဝ်ၵေႃႈ ဢူဝ်ႈ သိတ်ႉထတ်ႉထၼႆႉ မၼ်းယွၼ်ႇယၢၼ်းလွင်ႈတၢင်းၶတ်းၸႂ်ယဝ်ႉ၊ တႃႇတေပဵၼ်ပုတ်ႉထ ဝႃႈၼႆ ဢမ်ႇပဵၼ်လႆႈယဝ်ႉ၊ ႁဝ်းပၢႆႈမိူဝ်းဝႃႈ။ ႁဝ်းမႃးလုမ်းလႃးၵၢၼ်ႁဵတ်းဝေႇယႃႇဝဵတ်ႉၸမၼ်းလႄႈ မၼ်းမႃးပွၵ်ႈၶိုၼ်း ယွၼ်ႇယၢၼ်းလွင်ႈတၢင်းၶတ်းၸႂ်မၼ်းၼၼ်ႉ ႁဝ်းတေမီးဢၵျူဝ်းသင်ၼႆ ဢွၼ်ၵၼ်ပၢႆႈၵႂႃႇ ႁင်းၽႂ်ႁင်းမၼ်းၼႆႉ ၵႂႃႇၸွမ်းၵၼ်ၼႆလႄႈ ၵွပ်ႈပိူဝ်ႈၼၼ်လႄႈ မၼ်းၸဝ်ႈၸင်ႇလႆႈၶုၵ်းၸႂ်လႄႈ ဢၼ်ၶဝ်လႆႈယၢမ်ႈမႃးႁဵတ်းဝေႇယႃႇဝဵတ်ႉၸလႄႈၼႆႉ ၸင်ႇလႆႈၶဝ်ႈၵႂႃႇႁႃၶဝ်တီႈထိူၼ်ႇဢုရု ထိူၼ်ႇတိူင်ၶမ်းၼၼ်ႉ ၶဝ်ႈၵႂႃႇႁႃၶဝ်။ ၶဝ်မီးၵတိသဵတ်ႈၸႃႇၼိူဝ်ၵၼ်ဝႆႉဝႃႈ ပေႃးသိတ်ႉထတ်ႉထမႃးၼႆ ႁဝ်းယႃႇပေႁပ်ႉတွၼ်ႈ ႁဝ်းယႃႇပေသိူဝ်တီႈယူႇတီႈသဝ်း ႁဝ်းယႃႇပေႁပ်ႉသပိတ်ႈမၼ်းၼႆဝႃႈ။ ၶဝ်မီးၵတိသဵတ်ႈၸႃႇၼိူဝ်ၵၼ်ဝႆႉၸိူင်ႉၼၼ်ဝႃႈ။ ၵေႃႈၼႆ ပေႃးႁၼ်ၸဝ်ႈၵေႃးတမႁဝ်း ပႆၵႂႃႇၼႆႉ ဢမ်ႇမိူၼ်ၵဝ်ႇဢႃႈ။ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆၵေႃႈ ငဝ်းႁိူဝ်ႈဝႆႉ မီးဢယွင်ႇဝႆႉတၢင်းလင်ၼၼ်ႉၼႃႇ။ ဢိၼ်ႇတရေႇၵေႃႈ ၶႅမ်ႉၼႃႇ ပေႉလီဝႆႈလီသၢႆၼႆ ၶဝ်သမ်ႉၶုၵ်းၸႂ်လႆႈဝႃႈ မၼ်းပေႃးပွၵ်ႈမႃးၶိုၼ်း ယွၼ်ႇယၢၼ်းတွင်းလွင်ႈတၢင်းၶတ်းၸႂ်မၼ်းယဝ်ႉၼႆ ထိုင်တီႈႁၼ်ၸဝ်ႈၵေႃးတမၼႆႉၼႆ ဢမ်ႇယိူၼ်ႉလႆႈဝႃႈ။ ၶဝ်ၵေႃႈၼႅတ်ႈဢဝ်တီႈယူႇတီႈသဝ်း တီႈဢၼ်ၶဝ်ယၢမ်ႈႁဵတ်းသေႇသေႇ ႁဵတ်းဝေႇယႃႇဝဵတ်ႉၸၼၼ်ႉ သမ်ႉၶိုၼ်းၼႅတ်ႈႁွပ်ႈဢဝ်သပိတ်ႈၼၼ်ႉ။ ၵေႃႈၼႆ ၶဝ်ၸင်ႇတေဝႃႈ ႁဵတ်းသင်လႃႇၼႆဝႃႈ ၸဝ်ႈႁဝ်းပေႃးယွၼ်ႇယၢၼ်းလွင်ႈတၢင်းၶတ်းၸႂ်ၼႆ ၸဝ်ႈႁဝ်းတေမႃးႁဵတ်းသင်ၼႆဝႃႈ။ မိူဝ်ႈလဵဝ်ၼႆႉ ၵဝ်ပဵၼ်ပုတ်ႉထယဝ်ႉၼႆဝႃႈ။ ၵဝ်တေဢဝ်တြႃးမႃးႁေႃး မႃးသင်ႇမႃးသွၼ်ပၼ်သူ ပေႃးသူၶႂ်ႈထွမ်ႇၶႂ်ႈငိၼ်းၼႆဝႃႈ။ ၸဝ်ႈပွၵ်ႈမႃးသုင်းၵိၼ်ၶဝ်ႈၶိုၼ်း သမ်ႉဝႃႈပဵၼ်ပုတ်ႉထ ဢၼ်ဝႃႈၼၼ်ႉ မၼ်းပဵၼ်လႆႈယူႇႁႃႉၼႆ ၶႃႈၶဝ်ဢမ်ႇယုမ်ႇၼႆဝႃႈ။ တွၼ်ႈၼင်ႇၸဝ်ႈၵေႃးတၼ်ႇယၼၼ်ႉ တၢၵ်ႈတၢႆဝႆႉဝႃႈ ၽြႃးပဵၼ်ၸဝ်ႈၼႆႉ တေပဵၼ်ပုတ်ႉထမၢၼ်ႇမၢၼ်ႇၼႆ မၼ်းၵေႃႈယင်းဢမ်ႇယုမ်ႇ တၢင်းႁူႉမၼ်းၼင်ႇၵဝ်ႇ။ မၼ်းၵေႃႈယင်းမီးလွင်ႈတၢင်းဝိၸိၵိတ်ႉသႃႇ လွင်ႈတၢင်းယုမ်ႇၽိတ်းၼင်ႇၵဝ်ႇ။ ၵေႃႈၼႆ ၸဝ်ႈၵေႃးတမ ၽြႃးပဵၼ်ၸဝ်ႈႁဝ်း ၸင်ႇတေဝႃႈ ၵဝ်ယၢမ်ႈလၢတ်ႈၼႄသူယူႇဝႃႈ ဢၼ်ဝႃႈၵဝ်ပဵၼ်ပုတ်ႉထ ဢၼ်ဝႃႈၼၼ်ႉ ၸွင်ႇသူယၢမ်ႈငိၼ်းၼႆဝႃႈ။ ဢၼ်ႁဝ်းလႆႈယူႇၸွမ်းၵၼ်မႃး ႁဵတ်းဝေႇယႃႇဝဵတ်ႉၸၸွမ်းၵၼ် ၼႂ်းၶၢဝ်းတၢင်းႁူဝ် 5 ပီပၢႆ 6 ပီ ယွမ်းလုမ်းလုမ်းၼႆႉ ဢမ်ႇယၢမ်ႈငိၼ်းၼႆဝႃႈ။ ပေႃးဢမ်ႇယၢမ်ႈငိၼ်းၵေႃႈ မိူဝ်ႈလဵဝ်ၼႆႉ ၵဝ်ပဵၼ်ယဝ်ႉ လွင်ႈတၢင်းတၢင်ႇၸိူဝ်ႉတၢင်ႇလွင်ႈၼႆႉ သူဢဝ်ဝႆႉၵွၼ်ႇၼႆ သူထွမ်ႇ တင်ႈၸႂ်ထွမ်ႇတြႃးၵဝ်လီလီလႄႈၼႆဝႃႈ။ ၵဝ်တေႁေႃးတြႃးပၼ်သူၼႆ။ ပေႃးထိုင်မိူဝ်ႈၶမ်ႈၶိုၼ်း မိူၼ်ႁဝ်းၼင်ႈၵၼ်မိူဝ်ႈလဵဝ်ၼႆႉသေ ၼႂ်းၶၢဝ်းတၢင်း 5 မူင်း 6 မူင်းဢႃႈ မိူဝ်ႈတႃဝၼ်းၵေႃႈတူၵ်းဢႃႈ ပေႃးပဵၼ်ၼၼ်ၵေႃႈ ၽြႃးပဵၼ်ၸဝ်ႈႁေႃးတြႃးထမ်ႇမသဵတ်ႈၸႃႇၼၼ်ႉၼႃႇ ဝႃႈၵပ်းၵၢႆႇလူၺ်ႈလွင်ႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇၼၼ်ႉ ၼႂ်းဢရိယသဵတ်ႈၸႃႇသီႇပိူင်ၼၼ်ႉ မၼ်းၸဝ်ႈႁေႃးတြႃးယဝ်ႉၼႆၵေႃႈ ၼႂ်းထမ်ႇမၸၵ်ႉၼၼ်ႉ ႁေႃးၵပ်းၵၢႆႇလူၺ်ႈ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ ဢၵျွင်းသုၶ လႄႈ ဢၵျူဝ်းသုၶ။ လွင်ႈတၢင်းၸႃႇတိ ၸရႃႇ ပျႃႇထိ မရၼၼႆႉ ပဵၼ်တုၵ်ႉၶ။ ဢၵျွင်းတီႈႁဵတ်းႁႂ်ႈပဵၼ်တုၵ်ႉၶၼႆႉ ပဵၼ်တၼ်ႇႁႃႇ ၵိလေႇသႃႇ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဢတ်ႉတ ဝိၸိၵိတ်ႉသႃႇ ၵုၵုတ်ႉၸ ႁိရိ ဢေႃးတပ်ႉပ ၼႂ်းၵိလေႇသႃႇ 10 ပိူင်ၼႆႉ ပဵၼ်ဢၵျွင်း။ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၼႆႉ ပဵၼ်ဢၵျွင်းမၼ်း ပဵၼ်ႁဵတ်ႇမၼ်း။ ၼိပ်ႉပၢၼ်ႇ တီႈၵတ်းယဵၼ် ဢၼ်တေဢမ်ႇၵိူတ်ႇဢမ်ႇထဝ်ႈ ဢမ်ႇပဵၼ်ဢမ်ႇတၢႆၼႆႉ မီးၼႆ တေလႆႈႁဵတ်းၸိူင်ႉႁိုဝ်ၵႂႃႇ တေယၢင်ႈၸွမ်း ဢရိယမၵ်ႉၵ ပႅတ်ႇပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ ပိၺ်ႇၺႃႇ သီႇလ သမႃႇထိ တေလႆႈယၢင်ႈၸွမ်းသဵၼ်ႈတၢင်းဢၼ်ၼႆႉ တေလႆႈႁွတ်ႈၸွတ်ႇထိုင်။ ၵွပ်ႈပိူဝ်ႈ ပေႃးတေမႃးႁူပ်ႉၸူးႁူဝ် မူတ်းမူတ်းသဵင်ႈသဵင်ႈၼၼ်ႉၼႆၵေႃႈ ဢၵျွင်းတုၵ်ႉၶတႄႉတႄႉ မၼ်းပဵၼ် ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇဝႃႈ။ ၵႃႇမတၼ်ႇႁႃႇဝႃႈၼၼ်ႉ ၵႃႇမတၼ်ႇႁႃႇၼႆႉ မၼ်းမီးယူႇတင်းသဵင်ႈၼႆႉ ဢပႄႇသီႇ ၽုမ်ႇမိသီႇဝႃႈ၊ မိူင်းၶူင်းၵၢင်ၼိုင်ႈဝႃႈ၊ မိူင်းၽီႁူၵ်းၶူင်းဝႃႈ၊ မီး 11 ပုင်ႇဝႃႈ ၼႂ်းၵႃႇမတၼ်ႇႁႃႇၼႆႉ။ ရူႇပတၼ်ႇႁႃႇၼၼ်ႉၼႆႉ သမ်ႉပဵၼ်မိူင်းၽီရူႇပဝႃႈ၊ ဢရူႇပတၼ်ႇႁႃႇၼၼ်ႉ သမ်ႉပဵၼ်မိူင်းၽီ ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼၼၼ်ႉၼႃႇ ႁဝ်းဝႃႈ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇၼၼ်ႉ ဢၼ်ၼႆႉမၼ်းပဵၼ်တၼ်ႇႁႃႇဢွၼ်ႁူဝ်သဵင်ႈသဵင်ႈ။ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ ၼႂ်း 26 ၶူင်းၼႆႉ မၼ်းပႃးၸွမ်းၸၼ်ႉဢၼႃႇၵၢမ်ႇၶဝ်၊ ၵွပ်ႈပိူဝ်ႈဢၼႃႇၵၢမ်ႇၶဝ်ၼႆႉ လႆႈၸၼ်ႉသုတ်ႉထႃႇဝႃႇသႁႃႈပုင်ႇၼႆႉ ဢမ်ႇပႃးၸွမ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၽြႃးပဵၼ်ၸဝ်ႈႁေႃးတြႃးၵႂႃႇ သုတ်းသဵင်ႈၵႂႃႇယဝ်ႉၼႆၵေႃႈ ၽီၶဝ်သၢင်ၶဝ် ဢၼ်တေလႆႈမႃးထွမ်ႇတြႃးၼၼ်ႉ လႆႈတြႃးထူးတြႃးမျၢတ်ႈၵႂႃႇ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ဢဝ်တင်ႈတႄႇမိူင်းၽီ ၽီၼႆႉဢၢၼ်ႇႁူဝ် ၵူၵ်းတႄႇမၼ်း သၢင်ၼႆႉသမ်ႉဢၢၼ်ႇႁူဝ် ဢသင်ႇၶေႇမၼ်းၼႃႇ ဢၼ်လႆႈတြႃးၵႂႃႇ မိူဝ်ႈၶမ်ႈၶိုၼ်း လိူၼ်ပႅတ်ႇမူၼ်း မိူဝ်ႈဝၼ်းၶဝ်ႈဝႃႇၶဝ်ၼၼ်ႉ။ ၵမ်းၼႆႉ ပေႃးထိုင်မႃးမိူဝ်ႈ ပေႃးပဵၼ်ၼၼ်ယဝ်ႉၼႆ ၸဝ်ႈၵေႃးရၺ်ႇၺႃႉၼၼ်ႉ တူၵ်းပဵၼ်သေႃးတႃႇပၢၼ်ႇၵႂႃႇ တူၵ်းပဵၼ်ဢရိယႃႇသေႃးတႃႇပၢၼ်ႇၵႂႃႇ ဢမ်ႇပႆႇပဵၼ်ရႁၢၼ်းတႃႇတိူဝ်ႉ။ ထိုင်မႃးမိူဝ်ႈၶမ်ႈၶိုၼ်း လိူၼ် 8 လွင်ႈ 1 ၶမ်ႈ တေႃႇထိုင်လိူၼ် 8 လွင်ႈ 5 ၶမ်ႈၼၼ်ႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃး ဢၼတ်ႉတလၵ်ႉၶၼသုတ်ႈ ဢၼ်ပိူင်ႁဝ်းမႃးႁဵတ်းယူႇ မိူဝ်ႈလဵဝ်ၼႆႉ တီႈၸဝ်ႈပူႇထိဝိၸိတထမ်ႇမ ၵေႃႈပဵၼ်ပေႃႈမႄႈၶူးဝႃးဢႃႇၸၢၼ်ႇႁဝ်း တီႈလႆႈႁႃမႃးလႄႈ လႆႈမႃးသင်ႇမႃးသွၼ်ပၼ်ႁဝ်း ဢၼ်ႁဝ်းပဵၼ်လုၵ်ႈၼွင်ႉတပႄးၼႆႉၵေႃႈ သမ်ႉၶိုၼ်းသိုပ်ႇ သၢႆသႃႇသၼႃႇ ႁိူင်းပိူင်းသႂ်ၵႂႃႇ ဢၼတ်ႉတဝိပသ်သၼႃႇၼၼ်ႉ ၼႆၵေႃႈ ၵပ်းၵၢႆႇလူၺ်ႈလွင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇၼၼ်ႉၼႆၵေႃႈ လုၵ်ႉဢဝ်တီႈ ၽြႃးပဵၼ်ၸဝ်ႈႁဝ်း လႆႈမႃးႁေႃး ဢၼတ်ႉတလၵ်ႉၶၼသုတ်ႈ ပၼ်ၸဝ်ႈဝႃႇၵီႇႁႃႈၸဝ်ႈၶဝ် ၸဝ်ႈၵေႃးရၺ်ႇၺႃႉၶဝ် ၸဝ်ႈဝပႃႉၶဝ် ၸဝ်ႈၽတ်ႉတိယႃႉၶဝ် ၸဝ်ႈမႁႃႇၼၢမ်ႇၶဝ် ၸဝ်ႈဢသၸိၶဝ်ၼၼ်ႉ လႆႈႁေႃးၵႂႃႇ ပုတ်ႉထၶမ်းၽြႃးပဵၼ်ၸဝ်ႈ ႁေႃးၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈ မၼ်းဝႃႈၵပ်းၵၢႆႇလူၺ်ႈသွင်ပိူင် ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သင်ဝႃႈ ၵူၼ်းႁဝ်းမၼ်းဢမ်ႇႁူႉၼႆဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်ႈၵိုမ်း ၵွပ်ႈပိူဝ်ႈဢမ်ႇႁူႉဝႃႈမၼ်း မၼ်ႈၵိုမ်း သမ်ႉထၢင်ႇဝႃႈမၼ်းမၼ်ႈၵိုမ်း၊ ဢၼ်မၼ်းပဵၼ်တုၵ်ႉၶ သမ်ႉထၢင်ႇဝႃႈမၼ်းပဵၼ်သုၶ၊ ဢၼ်မၼ်းပဵၼ်ဢၼတ်ႉတၼႆႉ သမ်ႉထၢင်ႇဝႃႈမၼ်းပဵၼ်ဢတ်ႉတ။ သူဝူၼ်ႉတူၺ်းလီလီလူးၼႆဝႃႈ။ သင်ဝႃႈမၼ်းမၼ်ႈၵိုမ်းၼႆၸိုင် ယႃႇပေႁႂ်ႈထဝ်ႈႁႂ်ႈၵႄႇ ယႃႇႁႂ်ႈပဵၼ်ႁႂ်ႈတၢႆၼႆ။ ႁဵတ်းသင်ႁႂ်ႈတေထဝ်ႈတေပဵၼ်တေၵႄႇတေတၢႆ ႁဵတ်းသင်ၵူၼ်းၼႆႉ ဢမ်ႇၽဵင်ႇပဵင်းၵၼ်။ ႁဵတ်းသင်မီးၵူၼ်းပီးၵူၼ်းလမ် ႁဵတ်းသင်မီးၵူၼ်းဢႅၵ်ႇၵူၼ်းယွမ် ႁဵတ်းသင်မီးၵူၼ်းႁၢင်ႈၸႃႉႁၢင်ႈလီ မီးၵူၼ်းလမ်ၵူၼ်းၶၢဝ် ႁဵတ်းသင်ဢမ်ႇၽဵင်ႇပဵင်းၵၼ်လႃႇ။ ပေႃးမၼ်းမၼ်ႈၵိုမ်းတႄႉၼႆ ႁဵတ်းသင်မၼ်းသမ်ႉတေလူႉတေၵွႆတေပင်းတေၵူၼ်ႇႁဵတ်းသင်ၼႆ။ ပေႃးဝႃႈမၼ်းပဵၼ်သုၶၶၢၼ်ၸႂ်တႄႉ ပေႃးမၼ်းပဵၼ်သုၶတႄႉ ႁဵတ်းသင်ၵူၼ်းႁဝ်းသမ်ႉတေမီးလွင်ႈတၢင်းတုၵ်ႉၶၶၢၼ်ၸႂ် မီးလွင်ႈတၢင်းယၢပ်ႇၽိုတ်ႇၶၢၼ်ၸႂ် မီးလွင်ႈတၢင်းဢၼ်ၶီမွင် မီးလွင်ႈတၢင်းႁွင်ႉႁွင်ႉႁႆႈႁႆႈ သၼ်ႇသၼ်ႇဝႃႈဝႃႈ ႁဵတ်းသင်ဝႃႈ။ သင်ဝႃႈမၼ်းပဵၼ်ဢတ်ႉတၼႆၸိုင် ႁဵတ်းသင်သမ်ႉဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလႃႇ ၶၼ်ႇထႃႇႁႃႈပိူင်ၼႆႉ။ ၼႆႉၵူၼ်းႁဝ်းႁၼ်ၼႆႉ ႁၼ်ၽိတ်းဝႆႉၸိူင်ႉၼႆၼႆႉ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼၼ်ႉ တီႈတႄႉမၼ်းၼႆႉ ရူႇပၶၼ်ႇထႃႇဢၼိၸ်ႉၸႃႇ ဝိၺ်ႇၺႃႇၼၶၼ်ႇထႃႇဢၼိၸ်ႉၸႃႇ ဝေႇတၼႃႇၼၶၼ်ႇထႃႇဢၼိၸ်ႉၸႃႇ သၺ်ႇၺႃႇၼၶၼ်ႇထႃႇဢၼိၸ်ႉၸႃႇ သင်ႇၶႃႇရၼၶၼ်ႇထႃႇဢၼိၸ်ႉၸႃႇ။ ရူႇပၶၼ်ႇထႃႇတုၵ်ႉၶ ဝိၺ်ႇၺႃႇၼၶၼ်ႇထႃႇတုၵ်ႉၶ ဝေႇတၼႃႇၼၶၼ်ႇထႃႇတုၵ်ႉၶ သၺ်ႇၺႃႇၼၶၼ်ႇထႃႇတုၵ်ႉၶ သင်ႇၶႃႇရၼၶၼ်ႇထႃႇတုၵ်ႉၶ။ ရူႇပၶၼ်ႇထႃႇဢၼတ်ႉတ ဝိၺ်ႇၺႃႇၼၶၼ်ႇထႃႇဢၼတ်ႉတ ဝေႇတၼႃႇၼၶၼ်ႇထႃႇဢၼတ်ႉတ သၺ်ႇၺႃႇၼၶၼ်ႇထႃႇဢၼတ်ႉတ သင်ႇၶႃႇရၼၶၼ်ႇထႃႇဢၼတ်ႉတ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ ၼၼ်ႉၵေႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၵွပ်ႈပိူဝ်ႈ ရုပ်ႈၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဝိၺ်ႇၺၢၼ်ႇၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဝေႇတၼႃႇၼၼ်ႉ ဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ သၺ်ႇၺႃႇၼၼ်ႉ ဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ သင်ႇၶႃႇရၼၼ်ႉ ဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၸႂ်ႁၼ်ၼၼ်ႉပဵၼ်ရုပ်ႈ၊ ၸႂ်ႁူႉၼၼ်ႉပဵၼ်ဝိၺ်ႇၺၢၼ်ႇ၊ ၸႂ်ႁပ်ႉၼၼ်ႉပဵၼ်ဝေႇတၼႃႇ၊ ၸႂ်တီႈမၼ်းတွင်းၼၼ်ႉပဵၼ်သၺ်ႇၺႃႇ၊ ၸႂ်တီႈလႅၵ်ႈလၢႆႈၶၢႆႉၵႂႃႇၼၼ်ႉပဵၼ်သင်ႇၶႃႇရ။ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ပဵၼ်ဢၼတ်ႉတ။ ပွင်ႇဝႃႈ ႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼၼ်ႉ ပေႃးမႃးဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇ ၵွပ်ႈပိူဝ်ႈႁဝ်းမီးတၢင်းႁၼ်ၽိတ်း ဝူၼ်ႉၽိတ်း ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် ႁၼ်ဝႃႈမီးၵဝ်ဢႃႈ။ ဢၼ်ၼႆႉ တၢင်းႁၼ်ၽိတ်းဢႃႈ။ တၢင်းႁၼ်မၢၼ်ႇမႅၼ်ႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ၵပ်းၵၢႆႇလူၺ်ႈလွင်ႈ ရူႇပၶၼ်ႇထႃႇဢၼတ်ႉတၼႆႉ ၵပ်းၵၢႆႇလူၺ်ႈလွင်ႈ တီႈဢၼ်မၼ်းၸဵပ်းႁူဝ် ၸဵပ်းမိုဝ်း ၸဵပ်းၶႃ ၸဵပ်းတူဝ် ၸဵပ်းတွင်ႉ ၸဵပ်းဢႅဝ် ၸဵပ်းၵူၼ်ႈၼၼ်ႉၼႃႇ။ ပွင်ႇဝႃႈ ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး ၵူၼ်ႈဢမ်ႇမီး တွင်ႉဢမ်ႇမီး ၸဵပ်း ဢမ်ႇဝႃႈလႆႈ ဢၼတ်ႉတ။ ဢမ်ႇမီးႁူဝ်မီးၶႃ ပေႃးဢမ်ႇမီးႁူဝ်ၵေႃႈဢမ်ႇမီးၸဵပ်း၊ ဢမ်ႇမီးမိုဝ်းၵေႃႈဢမ်ႇမီးၸဵပ်း၊ ဢမ်ႇမီးၶႃၵေႃႈဢမ်ႇမီးၸဵပ်း၊ ဢမ်ႇမီးတွင်ႉၵေႃႈဢမ်ႇမီးၸဵပ်း၊ ဢမ်ႇမီးဢႅဝ်ၼႆၵေႃႈဢမ်ႇမီးၸဵပ်း။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႃႈ မီးႁူဝ်မီးၶႃ မီးမိုဝ်းမီးတူဝ် မီးတွင်ႉမီးၵူၼ်ႈ။ ပေႃးမၼ်းမီးတႄႉ ယႃႇပေမၼ်းၸဵပ်း ႁႂ်ႈႁဝ်းသင်ႇလႆႈ။ ယွၼ်ႉပိူဝ်ႈၼၼ်လႄႈ ရူႇပၶၼ်ႇထႃႇ ဢၼတ်ႉတႃႇ ၸဝ်ႈၵေႃးတၺ်ႇၺၼၼ်ႉ တူၵ်းပဵၼ်ရႁၼ်းတႃႇၵႂႃႇ ၶိုၼ်ႈၵမ်းလဵဝ်ဢၼ်သၢမ်မၵ်ႉ သရၵႃႇမိမၵ်ႉ သရၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ မိူဝ်ႈၶၢမ်ႈၶိုၼ်းလိူၼ်ပႅတ်ႇမူၼ်းၼၼ်ႉ ၶၢမ်ႈပူၼ်ႉၵႂႃႇ ၼႂ်းၵႃႇမေႃးၶ ထိုင်မႃးလိူၼ်ပႅတ်ႇလွင်ႈၼိုင်ႈၶမ်ႈၼၼ်ႉ ၶၢမ်ႈပူၼ်ႉၵႂႃႇ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ ၶၢမ်ႈပူၼ်ႉၵႂႃႇၽင်ႇပုၼ်ႉၼႃႇ ၶဝ်ႈၵႂႃႇပဵၼ်တီႈ သဢုပတိသေႇသၼိပ်ႉပၢၼ်ႇ တီႈၵတ်းယဵၼ် ႁွတ်ႈၸွတ်ႇထိုင်တီႈပဵၼ်ဢရႁတ်ႉတၽူဝ်ႇ။ ဢၼ်ၼႆႉ ၸဝ်ႈၵေႃးတၺ်ႇၺ ၵွပ်ႈပိူဝ်ႈလႆႈထွမ်ႇတြႃး လႆႈၵျၢင်ႉတိုဝ်းၵမ်တြႃး မိူၼ်ၼင်ႇႁဝ်းမႃးႁဵတ်းၵၼ် ၽွင်းယၢမ်းလဵဝ် ဢမ်ႇၸႂ်ႈထွမ်ႇလၢႆလၢႆၼႃႇ တိုၼ်းထွမ်ႇယဝ်ႉ တိုၼ်းၼင်ႈတြႃး တေႃႇထိုင်မိူင်းလႅင်းၼၼ်ႉၼႃႇ။ ၼင်ႈမိူၼ်ၼင်ႇႁဝ်းၼင်ႈၼႆႉၼင်ႇၵဝ်ႇ။ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးပၼ်ၶဝ် ပေႃးႁေႃးယဝ်ႉၼႆၵေႃႈ ၶဝ်ၵေႃႈၼင်ႈၵႂႃႇ တေႃႇထိုင်ၸဵပ်း တေႃႇထိုင်တုၵ်ႉၶၼၼ်ႉ ပေႃးႁၢႆ ပေႃးသုတ်းၵႂႃႇ ႁင်းၽႂ်ႁင်းမၼ်းၼႃႇ။ ဢမ်ႇၸႂ်ႈဝႃႈ ထွမ်ႇလၢႆလၢႆ လၢႆလၢႆၵမ်းလဵဝ် ဢမ်ႇၸႂ်ႈ။ တိုၼ်းထွမ်ႇၵေႃႈ တိုၼ်းႁဵတ်းၸွမ်း မိူၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ။ ၸဝ်ႈၵေႃးတၺ်ႇၺၶဝ်ၵေႃႈ ပဵၼ်ၵူၼ်းၵူၺ်းလူး၊ ၽြႃးပဵၼ်ၸဝ်ႈၵေႃႈ ပဵၼ်ၵူၼ်းၵူၺ်းၼင်ႇၵဝ်ႇ၊ ႁဝ်းၵေႃႈပဵၼ်ၵူၼ်းၼေႃႈ၊ ႁဝ်းၵေႃႈမီးသုၼ်ႇလႆႈယူႇၼင်ႇၵဝ်ႇ။ ပိူၼ်ႈၵေႃႈ လုၵ်ႉတီႈပဵၼ်ၵူၼ်းမႃး ပိူၼ်ႈၸင်ႇလႆႈပဵၼ်ဢရိယႃႇ၊ ပိူၼ်ႈၸင်ႇလႆႈပဵၼ်ရႁၼ်းတႃႇ။ ၽြႃးပဵၼ်ၸဝ်ႈၵေႃႈ လုၵ်ႉတီႈၵူၼ်းမႃးၼႆၵေႃႈ ၸင်ႇလႆႈပဵၼ်ၽြႃးပဵၼ်ၸဝ်ႈၼင်ႇၵဝ်ႇ။ ႁဝ်းၵေႃႈပဵၼ်ၵူၼ်းၼႆၵေႃႈ ပေႃးႁဝ်းၶတ်းၸႂ်ၵေႃႈ ႁဝ်းၵေႃႈတေႁွတ်ႈၸွတ်ႇထိုင်မိူၼ်ၵၼ်ၼင်ႇၵဝ်ႇ။ ပေႃးႁဝ်း မၢင်ပွၵ်ႈၼႆႉ မၼ်းလဵၼ်ႈလဵဝ်ၸွမ်းတူဝ်ၵူၺ်းလူး၊ ႁႂ်ႈႁဝ်းႁတ်းၸုၼ်ႉၼၼ်ႉၼႃႇ။ ပေႃးႁတ်းၸုၼ်ႉၵေႃႈ ႁဝ်းၵေႃႈပဵၼ်ၼွင်ႉၸဝ်ႈၵေႃးတၺ်ႇၺၼၼ်ႉၼႃႇ။ ပေႃးပဵၼ်ၼၼ်ၼႆ ၸဝ်ႈဝပႃႉၼၼ်ႉ သမ်ႉတူၵ်းပဵၼ်သေႃးတႃႇပၼ်ႇ။ ၵူၺ်းၵႃႈ ၸဝ်ႈပတိယၶဝ် ၸဝ်ႈမႁႃႇၼၢမ်ႇၶဝ် ၸဝ်ႈဢသၸိၶဝ်ၼႆႉ ဢမ်ႇပႆႇပဵၼ်သင်တိူဝ်ႉ၊ တိုၵ်ႉပဵၼ်လွင်းယူႇ တိုၵ်ႉပဵၼ်ၵႅမ်ယူႇ။ ထိုင်မႃးမိူဝ်ႈလိူၼ်လွင်ႈပႅတ်ႇ 2 ၶမ်ႈ 3 ၶမ်ႈ 8 လွင်ႈ 2 3 4 5 မႃးၼႆႉ ၸင်ႇလႆႈပဵၼ်ရႁၼ်းတႃႇသဵင်ႈသဵင်ႈဢႃႈ။ ဢၼ်ၼႆႉၵေႃႈ ႁဝ်းၵေႃႈ ၶမ်ႈၶိုၼ်းပႂ်ႉႁေႃး ၶမ်ႈၶိုၼ်းဝၼ်းမိူဝ်ႈၽုၵ်ႈမိူဝ်ႈႁိုဝ်းၵႂႃႇ။ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းႁေႃးၵပ်းၵၢႆႇလူၺ်ႈလွင်ႈ ၸဝ်ႈၵေႃးတၺ်ႇၺ တူၵ်းပဵၼ်ရႁၼ်းတႃႇၵႂႃႇ။ ၵွပ်ႈပိူဝ်ႈပဵၼ်ပုၵ်ႉၵူဝ်ႇ တီႈဢၼ်မၼ်းမိူၼ်ၼင်ႇမွၵ်ႇမူဝ် တီႈမၼ်းၸူႇယူႇလႄႈ မၼ်းၽွမ်ႉ ပေႃးဝႃႈမၼ်းၺႃးသၢႆလႅတ်ႇ ယဝ်ႉၵေႃႈ မၼ်းၵီႈၵမ်းလဵဝ်ၼၼ်ႉၼႃႇ၊ မၼ်းပဵၼ်ပုၵ်ႉၵူဝ်ႇမဵဝ်းၼၼ်ႉ။ ၸဝ်ႈၵေႃးတၺ်ႇၺၶဝ်ၼႆႉၵေႃႈ ပိူဝ်ႈလႆႈသၢင်ႈပႃႇရမီႇၼင်ႇၵဝ်ႇ။ ၸဝ်ႈၵေႃးတၺ်ႇၺၼၼ်ႉ လႆႈသၢင်ႈပႃႇရမီႇယူႇ 1 ဢသင်ႇၶေႇ 1 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ႁႂ်ႈလႆႈထူပ်းတြႃးဢွၼ်တၢင်းပိူၼ်ႈသဵင်ႈသဵင်ႈၼၼ်ႉၼႃႇ၊ ႁႂ်ႈလႆႈပဵၼ်ရႁၼ်းတႃႇ ႁႂ်ႈလႆႈပဵၼ်လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈဢွၼ်တၢင်းသုတ်းၼၼ်ႉၼႃႇ။ ဢၼ်ၼႆႉ ၶဝ်လႆႈမီးပႃႇရမီႇၸွမ်းၵၼ် လႆႈသၢင်ႈဝႆႉယူႇလၢႆလႄႈ ၵၢၼ်တႃႇတေလႆႈထူပ်းတြႃးဢွၼ်တၢင်းသုတ်းၼၼ်ႉၼႆႉ သမ်ႉတေလႆႈႁဵတ်းၵၢၼ်ဢၼ်လႂ်ၼႆ တေလႆႈလူႇလႆႈတၢၼ်း တီႈၽြႃးပဵၼ်ၸဝ်ႈ ၸဝ်ႈရႁၼ်းတႃႇၶဝ် ယဝ်ႉၵေႃႈ မီးၸေႇတၼႃႇၸိုၼ်ႈပွတ်ႇၶၢဝ်သႂ် မိူၼ်ႁဝ်းႁဵတ်းၶဝ်ႈႁဵတ်းသင်ၼၼ်ႉၼႃႇ။ မိူၼ်ႁဝ်းလူႇၶဝ်ႈႁူဝ်ဢူးၸိူဝ်းၼႆႉ ၶဝ်ႈပေႃးဝႃႈမၼ်းတိုၵ်ႉၼုမ်ႇ ပိူၼ်ႈႁွင်ႉၶဝ်ႈမဝ်ႈ ၶဝ်ႈၼုမ်ႇၸိူဝ်းၼၼ်ႉ ၶဝ်ႈမၼ်းတိုၵ်ႉမီးၼူမ်းယူႇၼႆၵေႃႈ မၼ်းယင်းပႆႇပဵၼ်မဵတ်ႉတိူဝ်ႉ။ ၶဝ်ႈၵေႃႈမိူဝ်းဝၢၼ်မႃးၵေႃႈ ဢဝ်မႃးႁဵတ်းပဵၼ်ၶဝ်ႈဢူႈ ၶဝ်ႈၼူမ်းၼၼ်ႉ ဢဝ်မႃးၵၢပ်ႈလူႇ ၽြႃးပဵၼ်ၸဝ်ႈ ၸဝ်ႈရႁၼ်းတႃႇၶဝ် မၼ်းသမ်ႉပဵၼ်ၸဝ်ႈၼႃးၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈ မိူဝ်ႈပူၼ်ႉမႃးလၢႆသူႇၼၼ်ႉ ပေႃးပဵၼ်ၼၼ်ၼႆ ထိုင်မႃးမိူဝ်ႈၶဝ်ႈတဵမ်မဵတ်ႉမႃးယဝ်ႉၼႆၵေႃႈ သမ်ႉဢဝ်မႃးဝၢၼ်ႇ ဢဝ်မႃးၵဵဝ်ႇဝႆႉ သမ်ႉမႃးတမ်ၼႆလႄႈ ဢဝ်မႃးလူႇၽြႃးပဵၼ်ၸဝ်ႈ။ ထိုင်တီႈပၢတ်ႇၶဝ်ႈမႃးယဝ်ႉၼႆၵေႃႈ သမ်ႉဢဝ်မႃးလူႇထႅင်ႈ ဢဝ်မႃးၵၢပ်ႈသွမ်းလူႇထႅင်ႈ။ လိူဝ်သေၼၼ်ႉၼႆ ထိုင်တီႈၵွင်ၼႆၵေႃႈ သမ်ႉၶိုၼ်းဢဝ်မႃးလူႇထႅင်ႈ။ ထိုင်တီႈသႂ်ႇထူင် ထိုင်တီႈဝၢၼ်ႇတီႈပေႃႉမႃးယဝ်ႉ ပဵၼ်ထူင်မႃးယဝ်ႉၼႆၵေႃႈ သမ်ႉဢဝ်မႃးလူႇထႅင်ႈ။ ထိုင်တီႈဢဝ်ၶဝ်ႈယေး သႂ်ႇၶဝ်ႈယေးၼၼ်ႉၼႆၵေႃႈ သမ်ႉဢဝ်မႃးလူႇထႅင်ႈ။ ထိုင်တီႈဢဝ်ဢွၵ်ႇယေးၼၼ်ႉၼႆၵေႃႈ သမ်ႉၶိုၼ်းဢဝ်မႃးလူႇထႅင်ႈ။ ထိုင်တီႈၵိၼ်ၶဝ်ႈမႂ်ႇၼႆၵေႃႈ သမ်ႉၶိုၼ်းဢဝ်မႃးလူႇထႅင်ႈ။ တင်ႈတႄႇႁူဝ်ဢူးမႃးၼႆႉ ၶဝ်ဢမ်ႇဢဝ်ၵိၼ် ဢမ်ႇဢဝ်တိူဝ်ႉၼၼ်ႉၼႃႇ။ ပေႃးဢမ်ႇလႆႈလူႇယဝ်ႉၵေႃႈ ဢမ်ႇပႆႇၵိၼ်တိူဝ်ႉၼၼ်ႉၼႃႇ။ ပေႃးမႃးလူႇၵေႃႈ တင်ႈသၸ်ႉၸႃႇဢထိထၢၼ်ႇဝႃႈ ဢၼ်ၶႃႈလႆႈလူႇၶဝ်ႈႁူဝ်ဢူးၼႆႉၼႆၵေႃႈ ဝၼ်းၼႃႈထႃႈပၢႆမႃး ၽြႃးပဵၼ်ၸဝ်ႈသူႇတၢင်းၼႃႈမႃးၼၼ်ႉ ၶေႃႁႂ်ႈၶႃႈလႆႈပဵၼ်လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈဢွၼ်တၢင်းသုတ်း ၶႃႈလႆႈထွမ်ႇတြႃးၼႆႉ လႆႈတြႃးဢွၼ်တၢင်းသုတ်းၼႆႉ မၼ်းမီးလွင်ႈတၢင်းသူးတွင်းဝႆႉၸိူင်ႉၼၼ်ၼၼ်ႉၵေႃႈ ၸဝ်ႈၵေႃးတၺ်ႇၺ ၵွပ်ႈပိူဝ်ႈမၼ်းမီးဝႆႉ ၸဝ်ႈရႁၼ်းတႃႇၶဝ် တီႈၽြႃးပဵၼ်ၸဝ်ႈႁဝ်းပၼ်ဢေႇထၵတႃႇ ဢၼ်ၵူၼ်းလႆႈတြႃးဢွၼ်တၢင်းသုတ်းၼႆႉ ပဵၼ်လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉ လႆႈဢွၼ်တၢင်း တြႃးဢွၼ်တၢင်း ၼမ်ႇပၢတ်ႈၼိုင်ႈ ဢွၼ်တၢင်းပိူၼ်ႈၼၼ်ႉ ပဵၼ်ၸဝ်ႈၵေႃးတၺ်ႇၺ တၢင်ႇဢေႇထၵတႃႇပၼ် ၵေႃႉလႆႈဢွၼ်တၢင်း လႆႈတြႃးဢွၼ်တၢင်းသုတ်းပိူၼ်ႈၼၼ်ႉ မၼ်းၵေႃႈသမ်ႉလႆႈၵႂႃႇထွမ်ႇၵႂႃႇယိၼ်းၼႆလႄႈ ၸေႇတၼႃႇမၼ်းၵေႃႈၵိူတ်ႇၶိုၼ်ႈမႃးၼၼ်ႉၼႃႇ။ မၼ်းၵေႃႈ ၸင်ႇတေႁဵတ်းမိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ။ ထိုင်တီႈသူးတွင်းဢထိထၢၼ်ႇယဝ်ႉ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းဢဝ်ၺၢၼ်ႇတူၺ်းၼင်ႇၵဝ်ႇဢႃႈ။ ၽြႃးပဵၼ်ၸဝ်ႈဝိပသ်သီၶဝ်ၼၼ်ႉ တူၺ်းၵႂႃႇ ၸွင်ႇတေပဵၼ်လႆႈယူႇႁႃႉ လွင်ႈတၢင်းသူးတွင်းဢထိထၢၼ်ႇမၼ်းၼၼ်ႉၼႆ သမ်ႉတူၺ်းၼင်ႇၵဝ်ႇဢႃႈ။ လၢႆတီႈသူးတွင်းၵေႃႈ ဢမ်ႇလႆႈၼင်ႇၵဝ်ႇ။ ပေႃးတူၺ်းၵႂႃႇတၢင်းၼႃႈ ဢေႃႈ တေလႆႈပဵၼ်တႄႉယူႇလူးၼႆ။ မိူဝ်ႈတၢင်းၼႃႈပူၼ်ႉမႃး တေမီးၽြႃးပဵၼ်ၸဝ်ႈၵေႃးတမ တေလႆႈမႃးၵိူတ်ႇတီႈမိူင်းၵပိလဝုတ်ႉၼၼ်ႉ ပေႃႈၸိုဝ်ႈဝႃႈ ၶုၼ်ႁေႃၶမ်းသီသုတ်ႉထေႃးထၼ မႄႈၸိုဝ်ႈမႁႃႇမႃႇယႃႇ မႄႈၼႃႉၸိုဝ်ႈဝႃႈ ၼၢင်းၵေႃးတမီႇ ပိၵ်ႇသၢႆႉပိၵ်ႇၶႂႃ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇ ၵေႃႉဢၼ်လုမ်းလႃး ႁဵတ်းဝေႇယႃႇဝိတ်ႉၸ ပဵၼ်ၸဝ်ႈဢႃႇၼၼ်ႇတႃႇ ၸိူဝ်းၼႆႉ မႁႃႇသႃႇဝၵ လၢႆၸဝ်ႈၼႆႉ ဢေႃႈ မၼ်းတေလႆႈပဵၼ်ယူႇၼႆ ၽြႃးပဵၼ်ၸဝ်ႈႁဝ်း ၸင်ႇတေဢၼုမေႃးတၼႃႇ။ ၼင်ႇဢၼ်ၵၢင်ၸႂ်တၵႃႇ ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ ႁႂ်ႈပေႃးပဵင်းဢူၵ်းပဵင်းၸႂ်ၼႆႉ ႁႂ်ႈလႆႈတဵမ်တဵမ်ထူၼ်ႈထူၼ်ႈၼႆ ၽြႃးပဵၼ်ၸဝ်ႈပျႃႇတိၵ်ႈဝႆႉ။ ပေႃးပျႃႇတိၵ်ႈဝႆႉၵေႃႈ တိုၼ်းလႆႈပဵၼ်မၢၼ်ႇမၢၼ်ႇၼၼ်ႉၼႃႇ။ ဢၼ်ၼႆႉၵေႃႈ မၼ်းမီးတီႈၵႂႃႇတီႈမႃးမၼ်းၼၼ်ႉၼႃႇ ႁဝ်းမႃးဢဝ် ၸၢင်ႈတိုဝ်းၵမ်ဢၼတ်ႉတဝိပသ်သၼႃႇၼၼ်ႉၼႆ ႁႂ်ႈႁဝ်းပေႃးလႆႈႁူႉပိုၼ်းၼႃႇ ၶွင်လွင်ႈတၢင်းဢၼတ်ႉတဝိပသ်သၼႃႇၽႃႇဝၼႃႇၼႆႉ ၵႅၼ်ႇၸဝ်ႈၵေႃႈႁႃၼၼ်ႉၵူၺ်းၼင်ႇၵဝ်ႇ။ ၽြႃးပဵၼ်ၸဝ်ႈႁဝ်းၵေႃႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၸဝ်ႈဢၼတ်ႉတ ဝႃႇတၵႂၢမ်းသင်ႇသွၼ်ၵေႃႈ ပဵၼ်ဢၼတ်ႉတ။ ဢရိယႃႇၶဝ်ၸဝ်ႈ တင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈႁၼ်ဢၼတ်ႉတၼႆႉ ၸင်ႇလႆႈပဵၼ်ဢရိယႃႇ။ မိူဝ်ႈၵႅၼ်ႇၸဝ်ႈဢဝ်မႃးၸၢင်ႈတိုဝ်းၵမ်တြႃးၼၼ်ႉၼႆၵေႃႈ မိူဝ်ႈဢဝ်ၶူးလၢႆး ဢရယသေႇ ဢုတၵယသေႇ ႁဵတ်းၵႂႃႇတေႃႇပေႃးထိုင်သုတ်းထိုင်သဵင်ႈၵေႃႈ ဢမ်ႇထူပ်းဢမ်ႇၺႃးတြႃး။ ထိုင်တီႈၵမ်းလိုၼ်းသုတ်းမႃး ယၢတ်ႇၼမ်ႉၸုၼ်ႉပႅတ်ႈသဵင်ႈသဵင်ႈယဝ်ႉၵေႃႈ ဢဝ်တၢင်းႁူႉၸဝ်ႈၵဝ်ႇၼႆႉ ပွႆႇဝၢင်းပႅတ်ႈသဵင်ႈသဵင်ႈဢႃႈ၊ ဢမ်ႇမီးသင်ဢီႈၸိူဝ်ႉဢီႈလွင်ႈဢႃႈ၊ ၼင်ႈတဵတ်ႈတဵတ်ႈ ၵတ်းယဵၼ်ယဵၼ်ဝႆႉ၊ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ၊ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ၊ ၶဝ်ႈပဵၼ်ဢွၵ်ႇလူႉ ပဵၼ်လူႉ ပဵၼ်လူႉ၊ ပွင်ၵိူတ်ႇဝႅပ်ႈတၢႆ။ ပေႃးတူၺ်းၵႂႃႇတူၺ်းမႃး ဝူၼ်ႉၶုၵ်းၸႂ်လႆႈ လွင်ႈတၢင်းၵိူတ်ႇၼႆႉပဵၼ်တုၵ်ႉၶ၊ လွင်ႈတၢင်းထဝ်ႈၼႆႉပဵၼ်တုၵ်ႉၶ၊ လွင်ႈတၢင်းပဵၼ်ၼႆႉပဵၼ်တုၵ်ႉၶ၊ လွင်ႈတၢင်းတၢႆၼႆႉပဵၼ်တုၵ်ႉၶ၊ လႆႈၽၢတ်ႇယၢၼ်ၵၼ်ၵေႃႈပဵၼ်တုၵ်ႉၶ၊ လႆႈယူႇၸမ်ႁိမ်းႁွမ်းဢၼ်ႁဝ်းဢမ်ႇႁၵ်ႉၵေႃႈပဵၼ်တုၵ်ႉၶ။ ယွၼ်ႉပိူဝ်ႈဢဝ်ႁႅင်းသင်ႇဝေႇၵတြႃးၼႆႉ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ၸင်ႇလႆႈဢိမ်ႇဝိူဝ်ႇၸၢၼ်ႈ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၶႂ်ႈၵိူတ်ႇၶႂ်ႈထဝ်ႈ ၶႂ်ႈပဵၼ်ၶႂ်ႈတၢႆ ၵွပ်ႈပိူဝ်ႈႁႅင်းသင်ႇဝေႇၵၼႆႉ ယႂ်ႇၼႃႇၼႆလႄႈ မၼ်းၸဝ်ႈၵေႃႈ ၸင်ႇလႆႈၶတ်းၸႂ်ၼင်ႈဢထိထၢၼ်ႇဝႆႉ ၼင်ႇႁိုဝ်လႄႈ ဢထိထၢၼ်ႇၼၼ်ႉ မၼ်းပေႃးလီႁိုင် ပေႃးတဵမ်တဵမ်ထူၼ်ႈထူၼ်ႈၼၼ်ႉ ပေႃးဝၢႆးသေ ၼၢင်းသုၸရႃႇမႃးလူႇၶဝ်ႈသွမ်း ၶဝ်ႈယႃႇၵူႉၼႆႉ ၵႂၢမ်းၵလႃးတီႈပိူၼ်ႈႁွင်ႉဝႃႈ ယႃႇၵူႉၼၼ်ႉၼႃႇ၊ ယႃႇၵူႉ ဢၼ်ဝႃႈၼၼ်ႉ ပဵၼ်ၶဝ်ႈၼမ်ႉၼူမ်းၼၼ်ႉၼႃႇ။ ႁဝ်းသမ်ႉမႃးႁဵတ်းပဵၼ်ၶဝ်ႈယႃႇၵူႉ ဢဝ်ၶဝ်ႈၼဵဝ်ႁဵတ်းၼၼ်ႉၼႃႇ ႁဵတ်းပဵၼ်ၵွၼ်ႈၼၼ်ႉၼႃႇ။ တီႈတႄႉမၼ်းပဵၼ်ၶဝ်ႈယႃႇၵူႉ၊ ယႃႇၵူႉၼၼ်ႉပဵၼ်ၶဝ်ႈၼမ်ႉၼူမ်းဝႃႈ။ ဢဝ်ၶဝ်ႈယဝ်ႉမႃးတူမ်ႈၸွမ်းၼမ်ႉၼူမ်း ဢမ်ႇလေႃးၼမ်ႉ ပဵၼ်ၶဝ်ႈတူမ်ႈၼမ်ႉၼူမ်းၼၼ်ႉၼႃႇ။ မႃးဝၵ်ႉၵိၼ်ယူႇ 49 ဝၵ်ႉဝႃႈ။ ပေႃး 49 ဝၵ်ႉယဝ်ႉၵေႃႈ သဵင်ႈဢႃႈ။ ပေႃးယဝ်ႉၵေႃႈ ဢထိထၢၼ်ႇ ဢဝ်သပိတ်ႈ ဝၢၼ်ႇၶမ်းၼၼ်ႉၼႃႇ ဢထိထၢၼ်ႇ ပေႃးၵဝ်တေလႆႈပဵၼ်ၽြႃးမၢၼ်ႇမၢၼ်ႇၼႆၼႆႉ ယႃႇပေမၼ်းလႆလူင်း ႁႂ်ႈမၼ်းလႆၶိုၼ်ႈၼႆဝႃႈ။ ပေႃးတင်ႈဢထိထၢၼ်ႇယဝ်ႉၵေႃႈ လႆၶိုၼ်ႈတႄႉ၊ ပေႃးလႆၶိုၼ်ႈၵႂႃႇၵေႃႈ ၸူမ်လူင်းၵႂႃႇ ၵႂႃႇသွၼ်ႉၵၼ်တီႈဢၼ်ၽြႃးပဵၼ်ၸဝ်ႈ တီႈဢၼ်လႆႈပဵၼ်ပုတ်ႉထၽြႃးပဵၼ်ၸဝ်ႈမႃးသၢမ်သူႇၼၼ်ႉ တင်ႈတႄႇၽြႃးပဵၼ်ၸဝ်ႈၵၵုသၼ်ႇ ၵေႃးၼၵၼ်ႇ ၵတ်ႉသပ ၵႂႃႇသွၼ်ႉ မၼ်းၸဝ်ႈပဵၼ်ၸဝ်ႈၵေႃးတမ ၵႂႃႇသွၼ်ႉပဵၼ်ဢၼ်ထီႉသီႇ။ ၸင်ႇလႆႈမီးၶုၼ်ၼၵႃးဝႃႈ ဢေႃႈ ၽြႃးပဵၼ်ၸဝ်ႈတေၵိူတ်ႇၶိုၼ်ႈမႃးထႅင်ႈယဝ်ႉၼေႃႈ ၼႆဝႃႈ။ မၼ်းသမ်ႉတိုၼ်ႇမႃးဝႃႈၼၼ်။ ပေႃးတိုၼ်ႇမႃး သမ်ႉၶိုၼ်းၼွၼ်းလပ်းၶိုၼ်း ထိုင်မိူဝ်ႈလဵဝ် တိုၵ်ႉၼွၼ်းယူႇဝႃႈ ၶုၼ်ၼၵႃးယူႇၼႂ်းမိူင်းၼၵႃးၼၼ်ႉ။ ပေႃးပဵၼ်ၼၼ်ၵေႃႈ မၼ်ႈၸႂ်ယဝ်ႉၼႃႇ တေလႆႈပဵၼ်ပုတ်ႉထမၢၼ်ႇမၢၼ်ႇယဝ်ႉၼႆၵေႃႈ ၸင်ႇတေမႃးပွၵ်ႈမႃးၶိုၼ်းၼႆလႄႈ ၸင်ႇတေမႃးၼွၼ်းယဝ်ႉၼႆၵေႃႈ သမ်ႉလႆႈၼိမိၵ်ႈလီဢႃႈ ၵမ်းၼႆႉ။ ပေႃးၼွၼ်းၵႂႃႇၼႂ်း မွၼ်ႁူဝ်မၼ်းၸဝ်ႈၼႆႉ ပဵၼ်ၶဝ်သဝ်မိူင်းဢႃႈ။ ၵမ်းၼႆႉ ၽႃႇတိၼ်ၽႃႇမိုဝ်း တင်းမူတ်းတင်းသဵင်ႈၼႆႉ တၢင်းယႂ်ႇတၢင်းၵႂၢင်ႈမၼ်းၼႆႉ ၼမ်ႉမႁႃႇသမုတ်ႉတရႃႇၼႆႉ မၼ်းမီးသီႇမႄႈၼႃႇ ဢၼ်ယႂ်ႇၼႆႉ။ ၽၢႆႇသၢႆႉၼႆႉ ပေႃးႁွတ်ႈၵႂႃႇထိုင်ၼမ်ႉမႁႃႇသမုတ်ႉတရႃႇ တၢင်းဢွၵ်ႇ ၽၢႆႇသၢႆႉ တၢင်းတူၵ်း ၽၢႆႇၶႂႃ ၽၢႆႇသၢႆႉၼႆႉ ႁွတ်ႈၸွတ်ႇထိုင် မႄႈၼမ်ႉမႁႃႇသမုတ်ႉတရႃႇ တင်းသဵင်ႈဢႃႈ။ ၵမ်းၼႆႉ လုၵ်ႉဢဝ်တီႈ ၼေႃႇမႆႉ ၽုတ်းဢွၵ်ႇတီႈ သလိုဝ်ၼႆႉၼႃႇ ပိူၼ်ႈႁွင်ႉဝႃႈ သလိုဝ် သလိုဝ် ဢၼ်ယူႇတီႈၼႂ်းတွင်ႉၶီႈပုမ်ၼၼ်ႉ ၼေႃႇဢွၵ်ႇမႃး ႁွတ်ႈထိုင်မိူင်းၽီမိူင်းသၢင်ပုၼ်ႉ ယၢင်ႇလူင်းၵႂႃႇထိုင် ၽႅၼ်ႇလိၼ်မိူင်းပုၼ်ႉ။ ၵမ်းၼႆႉ ၸင်ႇလႆႈမီးၼူၵ်ႉလၢႆမူႇလၢႆၸုမ်းၼႆႉ ပေႃးဝိၼ်မႃးၼႆႉ သမ်ႉမႃးတူၵ်း မႃးယူႇသွင်ႇၼႃႈ ဝိၼ်မႃးၵူႈမူႇၵူႈၸုမ်း ၵေႃႈဝႃႈပဵၼ်မူႇၶၢဝ် ဝႃႈၼူၵ်ႉမူႇၶၢဝ်မူႇလမ် ၵူႈမူႇၵူႈၸုမ်း မႃးတူၵ်းယူႇသွင်ႇၼႃႈ။ ၵမ်းၼႆႉ ၶဝ်ႈၵႂႃႇတီႈပဵၼ်ပႃႇၶီႈပႃႇသင် သမ်ႉဢမ်ႇတိတ်းၶီႈဝႃႈ။ ဢၼ်ၼႆႉ ႁၼ်ၼိမိတ်ႈဢၼ်ၼႆႉ လၢႆၸိူဝ်ႉလၢႆလွင်ႈ မၼ်းမီးယူႇၼႃႇ ၼႂ်းပရဝတ်ႉပိုၼ်းၶွင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း။ ပေႃးပဵၼ်ၼၼ်ယဝ်ႉၼႆၵေႃႈ ထိုင်မႃးမိူဝ်ႈလိူၼ် 6 မႂ်ႇ 14 ၶမ်ႈၼၼ်ႉၼႆၵေႃႈ မၼ်းၸင်ႇတေမႃးတီႈတူၼ်ႈမႆႉၺွင်ႇၽေႃးထိၼႆႉၼႃႇ။ ၽေႃးထိၼႆႉ ပွင်ႇဝႃႈပဵၼ်ၽေႃးထိၺၢၼ်ႇၼႃႇ၊ မၼ်းဢမ်ႇၸႂ်ႈပဵၼ်ၸိုဝ်ႈမႆႉၽေႃးထိ ဢမ်ႇၸႂ်ႈ။ ၽေႃးထိၼႆႉ မၼ်းပဵၼ်တီႈလႆႈၽေႃးထိၺၢၼ်ႇၼႆႉ လႆႈပဵၼ်ရႁၼ်းတႃႇ လႆႈပဵၼ်သမ်ႇမႃႇသမ်ႇပုတ်ႉထ သမ်ႇမႃႇသမ်ႇၽေႃးထိၼၼ်ႉ ပိူၼ်ႈတေႁွင်ႉဝႃႈပဵၼ်တူၼ်ႈတသရု တူၼ်ႈၽေႃးထိၼၼ်ႉ ပဵၼ်ၽေႃးထိၺၢၼ်ႇ။ ပေႃးပဵၼ်ၼၼ်မႃးၺႃးယူႇပုင်ႇၼႃး ႁွင်ႉဝႃႈ သေႃးထိယၽၢမ်းၼၼ်ႉ တေလႆႈဢဝ်ယႃႈၶႃးၼၼ်ႉမႃးလူႇပၼ်။ ပေႃးမႃးလူႇၵေႃႈ မၼ်းၵေႃႈသိူဝ်ႇတီႈဢွင်ႈတီႈတူၼ်ႈမႆႉၺွင်ႇၽေႃးထိၼၼ်ႉ တီႈပုတ်ႉထၵယႃႇမိူဝ်ႈလဵဝ်ၼႆႉ တင်ႈဢထိထၢၼ်ႇၼႆႉ တီႈၼင်ႈမႁႃႇပရိၼ်ႇၼၼ်ႉၼႃႇ။ ပေႃးၵႂၢမ်းမၢၼ်ႈ ပေႃးၵႂၢမ်းထႆးႁွင်ႉဝႃႈ ၼင်ႈၶတ်းၽဵတ်ႉၼၼ်ႉၼႃႇ။ ၼင်ႈၶတ်းၽဵတ်ႉလႄႈၵေႃႈ တင်ႈဢသၸ်ႉၸႃႇဢထိထၢၼ်ႇလီလီ။ ၼိုင်ႈ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ သီႇ ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ ႁႃႈ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးၵဝ်ဢမ်ႇပဵၼ်ပုတ်ႉထၼႆ ၵဝ်တိုၼ်းတေဢမ်ႇမီးဢၼ်လုၵ်ႉတီႈၼႆႈ။ ပေႃးၼင်ႈယဝ်ႉၼႆၵေႃႈ တင်ႈဢထိထၢၼ်ႇ။ ဢၼ်ၼႆႉ ပေႃးၼင်ႈႁိုင်ၵႂႃႇ မိူဝ်ႈပႆႇၸဵပ်းၼႆႉ ၸႂ်ပိဝ် မိူၼ်ႁဝ်းမိူၼ်ၵၼ်ၼႃႇ။ ၽြႃးပဵၼ်ၸဝ်ႈၵေႃႈ မိူၼ်ႁဝ်းၼႆႉသေ ပေႃးယဝ်ႉ ၶုၵ်းၸႂ်လႆႈလုၵ်ႈ၊ ၵမ်းပေႃးယဝ်ႉ ၶုၵ်းၸႂ်လႆႈမေးၼၼ်ႉၼႃႇ၊ ၵမ်းပေႃးၶုၵ်းၸႂ်လႆႈမိူင်း၊ ၵမ်းပေႃးယဝ်ႉ ၶုၵ်းၸႂ်လႆႈပေႃႈမႄႈ ၵႂႃႇတိၵ်းတိၵ်းၵႃႈ ၽြႃးပဵၼ်ၸဝ်ႈၵေႃႈ ၶုၵ်းၸႂ်လႆႈဝၢၼ်ႈမိူင်းဢႃႈ။ ပေႃးၶုၵ်းၸႂ်လႆႈလုၵ်ႈ ဢမ်ႇမီးလုၵ်ႈ၊ ၶုၵ်းၸႂ်လႆႈမေး ဢမ်ႇမီးမေး၊ ၶုၵ်းၸႂ်လႆႈမိူင်း ဢမ်ႇမီးမိူင်း သိတ်ႉထိၸုၼ်ႉဢဝ်လူး ဢမ်ႇဢဝ် ဢမ်ႇမီးဢႃႈ။ ၶုၵ်းၸႂ်လႆႈပေႃႈမႄႈၵေႃႈ ဢမ်ႇမီးပေႃႈမီးမႄႈ။ ၼႂ်းၶၢဝ်းတၢင်းပထမယၢမ်းၼႆႉၼႃႇ ပေႃးမိူၼ်ၼင်ႇ ၵူၼ်းႁႅင်းလူင် ၵူၼ်းယႂ်ႇလူင် သီႇၵေႃႉၼႆႉၼႃႇ မႃးတိုဝ်ႉၸၼ် ၶႃၽၢႆႇသၢႆႉၽၢႆႇၶႂႃ မိုဝ်းၽၢႆႇသၢႆႉၽၢႆႇၶႂႃဝႃႈ တိုဝ်ႉၸၼ်မိူၼ်တီႈသိၵ်ႇတီႈပုတ်းဝႃႈ။ ၵေႃႈလႆႈမိူၼ်ၼင်ႇၵူၼ်းသၵ်ႉၶူဝ်းဝႃႈ လိမ်ႇၵႂႃႇလိမ်ႇမႃး မိူၼ်ႁဝ်းပၼ်ႈၶူဝ်းၼၼ်ႉၼႃႇ တူဝ်ႁဝ်းၼၼ်ႉ ပေႃးထွမ်ႇၵေႃႈ ယႃႇပေၵူဝ်။ ဢၼ်ၼႆႉႁဝ်းဝႃႈ လွင်ႈၽြႃးပဵၼ်ၸဝ်ႈႁဝ်းၵူၺ်းၼႃႇၵေႃႈ မိူၼ်လိမ်ႇႁဝ်းၼၼ်ႉ တၢင်းလိမ်ႇတၢင်းၵႅၼ်ႇမၼ်းၼၼ်ႉ ပေႃးမိူၼ်ၼင်ႇပိူၼ်ႈသၵ်ႉၶူဝ်းဝႃႈ သမ်ႉပဵၼ်ၵူၼ်းႁႅင်းလူင်ဝႃႈ သမ်ႉဢဝ်ဝႅၵ်ႇဝႆႉလႄႈ ဢဝ်ၽႃႈမိတ်ႈထိူဝ် ဢၼ်ၼိူဝ်ႉတိုၵ်ႉမႆႈၼၼ်ႉ ဢဝ်တႃးၵိူဝ်လႄႈ ၵႂႃႇႁၢင်ႈၾႆးဝႆႉဝႃႈ တၢင်းသႅပ်ႇတၢင်းမႆႈၼၼ်ႉ တၢၼ်ႇၼၼ်ႉၼႃႇ မိူၼ်ၼင်ႇမီးၵူၼ်းဢဝ်ထုပ်ႉၵႂႃႇထုပ်ႉမႃးဝႃႈ တၢင်းဢၼ်ၶၢမ်ႇဝေႇတၼႃႇၼၼ်ႉ ပဵၼ်ႁိုဝ်ၵေႃႈ သိတ်ႉထိမၼ်းၸႂ်ႈၵဝ်ဢၼ်ၼႃႇ ၸုၼ်ႉဢဝ်ၼႃႇ ၸုၼ်ႉတၢႆဢဝ်ၼႃႇ။ ပေႃးပဵၼ်ၼၼ်မႃးၼႆ ပေႃးထိုင်ပထမယၢမ်းမႃးၼႆၵေႃႈ လပ်းၵႂႃႇ ဝေႇတၼႃႇ ဢၼ်ၸဵပ်းဢၼ်ၵႅၼ်ႇႁၢႆၵႂႃႇ။ ပေႃးႁၢႆၵႂႃႇယဝ်ႉၼႆ ပွၵ်ႈၶိုၼ်းၵႂႃႇႁၼ်ထိုင်တၢင်းလင်သဵင်ႈသဵင်ႈဢႃႈ။ ပိူၼ်ႈႁွင်ႉဝႃႈ ပုတိဢၼၼ်ႉၼႃႇ။ ဢၵျွင်းဝၼ်းလင် ဢတိၵၢတ်ႈ ဢတိၵႃႇလပူၼ်ႉမႃးၼၼ်ႉ လႆႈႁၼ်ၶိုၼ်းမူၼ်းမူၼ်းဢႃႈ လုၵ်ႉတီႈလႂ်ပဵၼ်သင်မႃး ႁၼ်တူဝ်ၸဝ်ႈၵဝ်ႇ ဢမ်ႇၵႃး သမ်ႉႁၼ်ပႃးပိူၼ်ႈထႅင်ႈ သတ်းတူဝ်ၼႆႉ ၵူၼ်းၵေႃႉၼႆႉ ၽီၵေႃႉၼႆႉ လုၵ်ႉတီႈလႂ်မႃးၼၼ်ႉၼႃႇ။ ၵေႃႈလႆႈထိုင်တီႈတုတိယယၢမ်းမႃးၼႆႉ လႆႈတိပ်ႉပၸၵ်ႉၶုၺၢၼ်ႇၼၼ်ႉ လႆႈႁူတိပ်ႉတႃတိပ်ႉ ႁၼ်ထိုင်မိူင်းၽီမိူင်းသၢင် ႁၼ်ထိုင်မိူင်းၼႃးလၢႆး ႁၼ်ထိုင်ၽဝၸၢတ်ႈလင်ပၢင်ၵွၼ်ႇ သတ်းတူဝ်ၼႆႉ ပေႃးၵိူတ်ႇသမ်ႉ တေၵႂႃႇပဵၼ်သင် တေၵႂႃႇတၢႆတီႈလႂ် တေၵႂႃႇသုတ်းတီႈလႂ်။ ပေႃးထိုင်ၸမ်မိူင်းလႅင်းမႃးယဝ်ႉ ဢသဝၵ်ႉၶယၢၼ်ႇၼၼ်ႉ မႃးမိူဝ်ႈလိူၼ် 6 မူၼ်းၼၼ်ႉ မိူင်းၵေႃႈလႅင်းမႃး ၼႃႇလီႇၵေႃႈ 6 မူင်းမႃးၵေႃႈ ဢသဝၵ်ႉၶယၢၼ်ႇ ၵိလေႇသႃႇ 500 ပၢၵ်ႇၵေႃႈ ၵွႆပႅတ်ႈ။ တေႃႇတိုၵ်းဢၼတ်ႉတ တေႃႇတိုၵ်းဢတ်ႉတၼၼ်ႉ ဢတ်ႉတၼွၵ်ႈလႄႈ ဢတ်ႉတၼႂ်းၼၼ်ႉၼႃႇ။ မိူဝ်ႈၸႂ်ပိဝ်ၼႆႉ ပဵၼ်ဢတ်ႉတၼွၵ်ႈ လုၵ်ႈၵဝ်ဝႃႈ မေးၵဝ်ဝႃႈ မိူင်းၵဝ်ဝႃႈ ပေႃႈၵဝ် မႄႈၵဝ်ဝႃႈ ၸိူဝ်ႉၶိူဝ်းၵဝ်ဝႃႈ ၸိူဝ်းၼႆႉ ဝၢၼ်ႈမိူင်းၵဝ်ဝႃႈ ၸိူဝ်းၼႆႉ ပဵၼ်ဢတ်ႉတၼွၵ်ႈ။ ပေႃးမၼ်းၸဵပ်းမႃးယဝ်ႉၼႆ မၼ်းမီးႁၢႆမူတ်းဢႃႈ။ ပေႃးမၼ်းႁၢႆမူတ်းယဝ်ႉၼႆ မၼ်းသမ်ႉပဵၼ်ဢတ်ႉတၼႂ်းၼၼ်ႉၼႃႇ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် ပဵၼ်တူဝ်ၵဝ် ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ်ၼၼ်ႉ ၼႆႉႁွင်ႉဝႃႈဢတ်ႉတၼႂ်းဢႃႈ။ ပေႃးမၼ်းၽုတ်းပေႃႇမႃးၵေႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ လႆႈႁဵတ်းၸိူင်ႉၼႆၵူၺ်း။ ၼႆႉၵေႃႈမိူၼ်ၼၼ်ၼင်ႇၵဝ်ႇ ႁဝ်းၵေႃႈၶတ်းၸႂ်ႁဵတ်းၵျၢင်ႉတိုဝ်းၵမ်ၵႂႃႇ ၼင်ႇၵၼ်လႄႈ ႁဝ်းပေႃးတေပွင်ႇၸႅင်ႈလႅင်းၸႂ် တေလႆႈႁၼ်ဢၼတ်ႉတ ၼႂ်းၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၵူႈသူႇသူႇၼႆႉၵေႃႈ ပဵၼ်ဢၼတ်ႉတဝႃႇတသဵင်ႈသဵင်ႈဢႃႈ။ ၽြႃးသူႇတၢင်းၼႃႈၼၼ်ႉၵေႃႈ သမ်ႉတေပဵၼ်ဢၼတ်ႉတဝႃႇတၵူၺ်းၼင်ႇၵဝ်ႇ။ ဢၼ်ႁဝ်းမႃးႁဵတ်းယူႇၽွင်းယၢမ်းလဵဝ်ၼႆႉၵေႃႈ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတယဝ်ႉၼႆၵေႃႈ ႁဝ်းဢမ်ႇငိူဝ်ႈဢႃႈ။ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးငိူဝ်ႈ၊ ပေႃးဢမ်ႇမီးငိူဝ်ႈၵေႃႈ ဢမ်ႇမီးၵဝ်ဢႃႈ။ ပေႃးတိုၵ်ႉမီးၵဝ်မီးငိူဝ်ႈဢႃႈ ပဵၼ်ၶႃၵဝ် ဢႅဝ်ၵဝ် ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢဝ်ၸႂ်ဝႃႈတိၵ်းတိၵ်းၼႃႇ။ တီႈမၼ်းပေႃးသေႃႇပေႃးသူၼ်းယူႇလူး ၵဝ်ၼၼ်ႉ ပဵၼ်ၶႃမိူဝ်ႈ ႁူဝ်မိူဝ်ႈ မိုဝ်းမိူဝ်ႈ တူဝ်မိူဝ်ႈၼၼ်ႉ ၸႂ်မိူဝ်ႈ ၸဵပ်းမိူဝ်ႈၼၼ်ႉ။ ပေႃးတိုၵ်ႉႁၼ်ၽိတ်းယူႇၵေႃႈ ၸႂ်ႈၶႃၵဝ် ႁူဝ်ၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်တႄႉ ပေႃးၼၼ်ၵေႃႈ ၽိုၼ်ႉပၼ် ၼိုင်ပၼ် ၶၢႆႉပၼ်လႄႈၼႆႉ ၸွမ်းၸႂ်မၼ်းတိၵ်းတိၵ်းၼႃႇ။ တေလႆႈၶတ်းမၼ်းၼႃႇ တေလႆႈၸွမ်းၸႂ် ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတၼႆႉၼေႃႈ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႃႇ။